မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ မႂ်ႇသုင် မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ ၶႆႈၸမ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးပီႈၼွင်ႉ ပႂ်ႉမွင်းလၢႆၵေႃႉဝႃႈ 9 မူင်းဢမ်ႇပႆႇမႃး 9 မူင်းဢမ်ႇပႆႇတၼ်းၼႃႇၼႆ 9 မူင်းဢမ်ႇပႆႇမႃးႁႃႉၼႆ ထၢမ်မႃးလၢႆၵေႃႉ။ မိူဝ်ႈၼႆႉ ၼၢၼ်းတၼ်းၼႃႇ ၼၢၼ်းတၼ်း ၵေႃႈမႃး 9 မူင်း 20 မိၼိတ်ႉၼႃႇ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ မႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈၼေႃႈ။ သူးတွင်းႁႂ်ႈၵူႈၵေႃႉ လႆႈၸႂ်ႉမၢႆၽူင်းလီၼႃႇ။ ယွၼ်းသူးႁႂ်ႈၵူႈၵေႃႉ လႆႈၸႂ်ႉမၢႆၽူင်းဢၼ်လီ။ ပေႃးဝႃႈ ၵူႈၵေႃႉ လႆႈၸႂ်ႉမၢႆၽူင်းလီ ထႅင်ႈ 3 လိူၼ် ထႅင်ႈ 6 လိူၼ် ထႅင်ႈ 1 ပီ ထႅင်ႈ 3 ပီ ၵူၼ်းဢၼ်မီးငိုၼ်းၵေႃႈ တေၼမ်မႃး၊ ၵူၼ်းဢၼ်တီႈပၢႆးမၢၵ်ႈမီးၵႅၼ်ႇၶႅင်ၵေႃႈ တေၼမ်မႃး။ ၵေႃႈဝႃႈ တူဝ်ၼပ်ႉ ပဵၼ်တူဝ်ၵၼၢၼ်း။ ပေႃးၽႂ်မီး 1551 ၵူၼ်းၵေႃႉၼၼ်ႉ တေပဵၼ်ၵူၼ်းမီးပိင်ႇၺႃႇ ထႅင်ႈ 3 လိူၼ် ထႅင်ႈ 6 လိူၼ် ထႅင်ႈ 3 ပီ ထႅင်ႈ 6 ပီ။ ၵူၼ်းၵေႃႉဢၼ်မီး 1415 ၵူၼ်းၵေႃႉၼၼ်ႉ တေၵူၼ်း 1415 4554 ၵူၼ်းၽူႈၼၼ်ႉ တေပဵၼ်ၵူၼ်းမီးပိင်ႇၺႃႇၼႃႇ၊ တေပဵၼ်ၵူၼ်းမီးပိင်ႇၺႃႇ။ ပိင်ႇၺႃႇဢၼ်ၸႂ်ႉတူဝ်ၼပ်ႉလႆႈမႃးၼႆႉ ပဵၼ်ပိင်ႇၺႃႇတၢင်းႁူႉ၊ ပဵၼ်ပိင်ႇၺႃႇတၢင်းႁူႉ။ ၵူၼ်းမီးပိင်ႇၺႃႇၼႆႉ ပေႃးဝႃႈၶဝ်မီး 1551 1441 4554 ပွင်ႇဝႃႈ ပဵၼ်ၵူၼ်းလီ မီးသတိပိင်ႇၺႃႇ။ ပေႃးမီးပိင်ႇၺႃႇၼမ်ၼမ် ပိင်ႇၺႃႇလၢႆလၢႆ ပေႃးဢမ်ႇမီးတၢင်းႁူႉ မၼ်းၵေႃႈၶဝ်ႈၵႄႈၵူၼ်းၵေႃႈဢမ်ႇလႆႈ။ မၢင်ၵေႃႉၼႆႉ ၶဝ်ၵႂႃႇသွၼ်ပိင်ႇၺႃႇမိူင်းမၢၼ်ႈမႃး၊ မၢၼ်ႈသွၼ်ပၼ်ၶဝ် သမ်ႉပေႃးလႆႈပွႆႉမႃး၊ လႆႈပွႆႉမႃးၼႆ ပေႃးမႃးႁွတ်ႈႁိူၼ်းၼႆ မႃးပဵၼ်ၵူၼ်းၶီႈလဝ်ႈၼႃႇ၊ မႃးပဵၼ်ၵူၼ်းၶီႈလဝ်ႈ။ ၵွပ်ႈပိူဝ်ႈဝႃႈ ၵႂႃႇသွၼ်ပိင်ႇၺႃႇလၢႆလၢႆ မၼ်းဢမ်ႇမီးသတိ၊ မၼ်းဢမ်ႇမီးသတိ။ ၵူၼ်းၼႆႉ လူဝ်ႇမီးသတိ၊ သတိ ဝီႇရိယ ၼႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ သတိပိင်ႇၺႃႇၼႃႇ။ ပေႃးမီးသတိ သမ်ႉပေႃးဝႃႈ ဢမ်ႇလႆႈႁဵၼ်းသုင်၊ သမ်ႉပေႃးဝႃႈ ဢမ်ႇလႆႈႁဵၼ်းၼမ် ၼႃႇ။ မၢင်ၵေႃႉၵေႃႈ ၶိုၼ်ႈပဵၼ်ၸဝ်ႈပဵၼ်ၶုၼ် ႁူဝ်ၼႃႈသိုၵ်းယၢင်း ဢၼ်ႁူဝ်ၼႃႈလူင်ၶဝ်ၼႆႉ ဢွင်ႇလိၵ်ႈႁူၵ်းတၼ်းၵူၺ်း လႆႈပဵၼ်ႁူဝ်ၼႃႈလူင်သုင်သုတ်းဢႃႉ ႁူဝ်ၼႃႈသိုၵ်းယၢင်းၼႃႇ။ မၼ်းၸိုဝ်ႈဝႃႈ ၸေႃးပူဝ်ႇမျႃႉ ၼေႃႈ။ ၵမ်းၼႆႉ မႃးတူၺ်းမိူဝ်ႈပၢၼ်ၶုၼ်ႁေႃၶမ်း ၸဵင်ႇၵိတ်ႉၶၢၼ်ႇ၊ မိူဝ်ႈၶုၼ်ႁေႃၶမ်း ၸဵင်ႇၵိတ်ႉၶၢၼ်ႇ ဢုပ်ႉဝၢၼ်ႈဢုပ်ႉမိူင်းၼႆႉ ၶုၼ်ႁေႃၶမ်းၼၼ်ႉ ယင်းဢမ်ႇလႆႈၵႂႃႇသွၼ်လိၵ်ႈတၢင်ႇမိူင်း၊ တေႃႈတႄႉ သွၼ်မေႃဢၢၼ်ႇ မေႃတႅမ်ႈ ၵႃႈၼၼ်ႉၵူၺ်း။ ပိူၼ်ႈၵေႃႈလႆႈပဵၼ်ၶုၼ် ၶိုၼ်ႈပဵၼ်ၶုၼ်ႁေႃၶမ်းၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈမီးသတိ ဝီႇရိယ ၼႃႇ၊ လူဝ်ႇမီးသတိပိင်ႇၺႃႇ။ ပေႃးမီးသတိ မေႃလၢတ်ႈ မေႃႁဵတ်း မေႃဝူၼ်ႉ မေႃပူၵ်းပွင် သမ်ႉပေႃးဝႃႈ ဢမ်ႇလႆႈယူႇၸၼ်ႉသုင်ၵေႃႈ ၶိုၼ်ႈယႂ်ႇလႆႈယူႇ။ တီႈမိူင်းၵိုင်ၼႆႉ မီးၵေႃႉ တီႈမိူင်းၵိုင်ၼႃႇ ဢၼ်ႁဝ်းၶႃႈႁၼ် တီႈမိူင်းၵိုင်ၼႆႉ ၵႂႃႇသွၼ်ပိင်ႇၺႃႇ တီႈမိူင်းမၢၼ်ႈမႃး လႆႈပွႆႉမႃး။ ပေႃးလႆႈပွႆႉမႃးၼႆႉ ပိူၼ်ႈဝႃႈ မၼ်းလႆႈပွႆႉမႃးၼၼ်ႉ ၵႂႃႇသွၼ်ပိင်ႇၺႃႇမိူင်းမၢၼ်ႈ လႆႈပွႆႉမႃး။ မၼ်းႁဵတ်းႁိုဝ်ၼႆ ပေႃးၵႂႃႇၵၢတ်ႇၵေႃႈ မဝ်းလဝ်ႈႁေ ၸင်ႇၵွႆႈၵႂႃႇ ၼႃႇ မဝ်းလဝ်ႈတႃႇသေႇ။ တင်ႈတႄႇမိူင်းလႅင်းတေႃႇၶမ်ႈၼႆႉ ႁဝ်းၶႃႈႁၼ်မၼ်းၼႆႉ ဢၢႆလဝ်ႈမဵၼ်ဝႆႉတႃႇသေႇ ၼႃႇ ႁဝ်းၶႃႈသမ်ႉပဵၼ်လုၵ်ႈဢွၼ်ႇ ပေႃးႁဝ်းၶႃႈၵႂႃႇၸူးၵႂႃႇၸမ်ၼႆႉ ဢၢႆလဝ်ႈၼႆႉ တိုၼ်းမဵၼ်ဝႆႉတႃႇသေႇ မၼ်းၸပ်းလဝ်ႈပႅတ်ႈ မၼ်းမၵ်ႉလဝ်ႈပႅတ်ႈ မၼ်းတိတ်းလဝ်ႈပႅတ်ႈ မၼ်းၸွႆးလဝ်ႈပႅတ်ႈ မၼ်းၸပ်းႁိၼ်းလဝ်ႈပႅတ်ႈ ၼႃႇ လီသိူဝ်းလၢႆ။ ပေႃႈမႄႈၵၢၼ်ႉထွၵ်ႈ ပေႃႈမႄႈၵၢၼ်ႉသူင်ႇႁဵၼ်း ထွၵ်ႈႁဵၼ်း ၼၼ်ႉၼႃႇ ၼႃႇ လႆႈႁဵၼ်းမႃးသုင်ၵႄႈ တႄႇဝႃႈၵေႃႈ ဢမ်ႇမႃးပဵၼ်ဢၵျူဝ်းတႃႇၵူၼ်းမိူင်း ဢမ်ႇမႃးပဵၼ်ဢၵျူဝ်းတႃႇပေႃႈမႄႈ ၼႃႇ ၵွပ်ႈပိူဝ်ႈႁဵၼ်းမႃးႁေၵေႃႈ မႃးၸပ်းလဝ်ႈပႅတ်ႈ။ ၵွပ်ႈပိူဝ်ႈၸိူင်ႉၼၼ် တၢင်းယၢမ်ႈၵူၼ်းၼႆႉ ဢယေးယႂ်ႇၼႃႇ။ မၼ်း ဢၼ်ဢယေးယႂ်ႇၼႆႉ ဢၵျၢင်ႉၼႆႉ ဢၵျၢင်ႉတၢင်းယၢမ်ႈၼႆႉ ၵူၺ်းၵႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် တွင်းလႆႈၵေႃႈ တွင်းဝႆႉၶႃႈၼႃႇ။ ပေႃးႁဝ်းမီးလုၵ်ႈမီးလၢင်းၼႆၵေႃႈ ႁဝ်းၵေႃႈသိုဝ်ႉ တူဝ်ၼပ်ႉ ဢၼ်မီး 515 ၼႃႇ 515 145 154 415 ဢမ်ႇၼၼ်ၵေႃႈ 459 945 သိုဝ်ႉၸိူင်ႉၼႆၶႃႈ။ ပေႃးသိုဝ်ႉၸိူင်ႉၼႆ ႁဝ်းပၼ်ၶဝ် ႁႂ်ႈၶဝ်လႆႈယူႇႁူင်းႁဵၼ်း။ ပေႃးၶဝ်လႆႈယူႇႁူင်းႁဵၼ်းၼႆ ၶဝ်ပဵၼ်လုၵ်ႈဢွၼ်ႇ ၶတ်းၸႂ်ႁဵၼ်း ၶဝ်ပဵၼ်မီးဢၵျၢင်ႉလီ ဢၵျၢင်ႉလီ မီးတၢင်းယၢမ်ႈလီ။ ပေႃးၶဝ်ႁဵၼ်းသုင်ယဝ်ႉၼႆ ၶဝ်ၶိုၼ်းႁဵတ်းၵၢၼ်လဵင်ႉတူဝ်ၶဝ်လႆႈ၊ ၶဝ်ၶိုၼ်းႁဵတ်းၵၢၼ်လဵင်ႉၼႃႈႁိူၼ်းၶဝ်လႆႈ၊ ၶဝ်ၶိုၼ်းၸွႆႈပေႃႈမႄႈလႆႈ၊ ၶဝ်ၶိုၼ်းၸွႆႈၵူၼ်းတင်းၼမ်လႆႈ ၼႃႇ။ ၼႆႉ ဢယေးယႂ်ႇတႄႉတႄႉၶႃႈ တီႈၶႃႈလၢတ်ႈၼႆႉ ၼႃႇ ဢယေးယႂ်ႇတႄႉတႄႉ။ သူၸဝ်ႈတႅမ်ႈဝႆႉ မၢႆဝႆႉ ပေႃးဝႃႈသူၸဝ်ႈၵေႃႈမီးလုၵ်ႈ ၼႃႇ ၶႃႈၵေႃႈမီးလုၵ်ႈ လုၵ်ႈဢွၼ်ႇၼႆႉ မိူဝ်ႈလဵဝ်ၼႆႉ မၼ်းယူႇတီႈပေႃႈမႄႈ။ လုၵ်ႈဢွၼ်ႇတေလီဢမ်ႇလီ မၼ်းယူႇတီႈပေႃႈမႄႈ။ လုၵ်ႈဢွၼ်ႇတေပဵၼ်ႁိုဝ်ၵေႃႈ မၼ်းယူႇတီႈပေႃႈမႄႈ။ လုၵ်ႈဢွၼ်ႇဢမ်ႇလီ ပိူၼ်ႈဝႃႈ ပႃးၵွပ်ႈပေႃႈမႄႈ။ ပေႃႈမႄႈဢမ်ႇမေႃသင်ႇ ဢမ်ႇမေႃသွၼ် ၼႃႇ လုၵ်ႈလၢင်းပဵၼ်မူပဵၼ်မႃ ၼႃႇ။ ပေႃးပေႃႈမႄႈဢမ်ႇသင်ႇဢမ်ႇသွၼ်ၼႆ လုၵ်ႈလၢင်းပဵၼ်မူပဵၼ်မႃ။ ၵႂၢမ်းတႆးၼႆႉ ပီႈၼွင်ႉ ပေႃးဢမ်ႇသူႇဢမ်ႇႁႃၵၼ် ပေႃးႁိုင်မႃးပဵၼ်ပိူၼ်ႈ ၼႃႇ ၵႂၢမ်းၵပ်းထုၵ်ႇ မႅၼ်ႈၵႄႈ သူၸဝ်ႈဝူၼ်ႉတႄႉလီလီလူး။ လုၵ်ႈလၢင်း ပေႃႈမႄႈဢမ်ႇမေႃသင်ႇ ဢမ်ႇမေႃသွၼ် မိူၼ်မူမိူၼ်မႃ။ ပီႈၼွင်ႉၵၼ် ပေႃးဢမ်ႇသူႇဢမ်ႇႁႃၵၼ် ပေႃးႁိုင်မႃးပဵၼ်ပိူၼ်ႈ ၼႃႇ။ ၵႂၢမ်းၵပ်းထုၵ်ႇသွင်ၶေႃႈၼႆႉ တႄႇမိူဝ်ႈၵွၼ်ႇမိူဝ်ႈမိုၼ်ႉၶႃႈ မၼ်းမီးဝႆႉၼႂ်းပပ်ႉၵႂၢမ်းၵပ်းထုၵ်ႇၶႃႈ။ မၼ်းမႅၼ်ႈ မႅၼ်ႈဝႃႈမႅၼ်ႈဢႃႉ။ ၵႂၢမ်းၼိုင်ႈၶေႃႈၼိုင်ႈၵမ်းၼႆႉ တၢၼ်ႇၶမ်းပဵၼ်ပၼ်းၼႃႇ။ တၢၼ်ႇၶမ်းပဵၼ်ပၼ်း ပၼ်းၼိုင်ႈၵေႃႈ 8 ၶၼ်ၼၼ်ႉၼႃႇၼေႃႈ။ ပၼ်းၼိုင်ႈၼႆႉ ၼမ်ႉၼၵ်း 8 ၶၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းလၢတ်ႈၵူႈဝၼ်းၵူႈဝၼ်းၼႆႉ ၶႃႈသူးတွင်းႁႂ်ႈသူၸဝ်ႈလႆႈမီးသတိ တႅမ်ႈဢဝ်မၢႆဢဝ်ယဝ်ႉ ၸႂ်ႉတႃႇသုၼ်ႇတူဝ်ၵေႃႈလႆႈ ၸႂ်ႉပၼ်တႃႇလုၵ်ႈလၢင်းၵေႃႈလႆႈ။ လုၵ်ႈလၢင်းႁဝ်းၼၼ်ႉၼႃႇ ဢၼ်တိုၵ်ႉၶိုၼ်ႈႁူင်းႁဵၼ်းၼၼ်ႉ ႁႂ်ႈၶဝ်လႆႈပဵၼ်ၵူၼ်းလီ ႁႂ်ႈၶဝ်လႆႈမီးတၢင်းၶတ်းၸႂ်ႁဵၼ်း ၶတ်းၸႂ်သွၼ်။ ပေႃးၶဝ်ၵေႃႉယႂ်ႇမႃး ၶဝ်တေလဵင်ႉတူဝ်ၶဝ်လႆႈ ၶဝ်လဵင်ႉၼႃႈႁိူၼ်းၶဝ်လႆႈ ၶဝ်တေၶိုၼ်းလဵင်ႉပေႃႈလဵင်ႉမႄႈ လုမ်းလႃးပေႃႈမႄႈ ၶဝ်တေၶိုၼ်းၸွႆႈၵၢၼ်ဝၢၼ်ႈၵၢၼ်ၼႃး ၵၢၼ်ၵူၼ်းတင်းၼမ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်မီးလုၵ်ႈမီးလၢင်း ၵူႈၵေႃႉၵူႈၵူၼ်းၼႃႇ ၶႃႈၵေႃႈမီးလုၵ်ႈ သူၸဝ်ႈၵေႃႈမီးလုၵ်ႈ မၢႆၽူင်းဢၼ်ႁဝ်းတေသိုဝ်ႉပၼ်ၶဝ်ၼၼ်ႉ ႁဝ်းၶႃႈလူဝ်ႇသိုဝ်ႉပၼ် 515 ၼႃႇ 515 515 ပေႃးဢမ်ႇလႆႈ ပေႃးဢမ်ႇလႆႈၵေႃႈ 154 145 514 415 4554 4554 ႁႂ်ႈပဵၼ် 945 459 ၼႃႇ။ ပေႃးဝႃႈၸႂ်ႉပဵၼ်တႃႇသုၼ်ႇတူဝ်ၵူၼ်းလူင်ၼႆၵေႃႈ မီးလွင်ႈပႅၵ်ႇပိူင်ႈၵမ်းလဵဝ် မီးလွင်ႈပႅၵ်ႇပိူင်ႈၵမ်းလဵဝ်။ ၼႂ်းၵဵင်းမႆႇၼႆႉ မီးၵူၼ်းၵေႃႉမႃး မၼ်းၶႂ်ႈပဵၼ်ၸရေးၼႆဝႃႈ မၼ်းၶႂ်ႈပဵၼ်ၸရေး ၶႂ်ႈမေႃႁေႃးလိၵ်ႈလူင် ၶႂ်ႈမေႃပဵၼ်တၢၼ်းတၵႃႇ ၶႂ်ႈမေႃလင်ႇၵႃႇလူင် ၵူၺ်းၵႃႈ တေႁဵတ်းႁိုဝ်ဢေႃႈၼႆ မၼ်းၶႂ်ႈမေႃၼႃႇ။ မၼ်းၵေႃႈမႃးတိူင်ႇပၢင်ႇလုင်းသြႃႇ လုင်းသြႃႇၵေႃႈဝႃႈ ပေႃးဢဝ်လုင်းသြႃႇဝႃႈၼႆ လႅၵ်ႈမၢႆၽူင်းၼႃႇ ပေႃးသူလႅၵ်ႈမၢႆၽူင်းၼႆ ပဵၼ်မႃးၵူၺ်းဢေႃႈ။ မၼ်းၵေႃႈဝႃႈ ၸိူင်ႉႁိုဝ်ၵေႃႈလႆႈ ၶႃႈၶႂ်ႈပဵၼ်ၼႃႇ ၶႃႈယုမ်ႇလုင်းသြႃႇ လုင်းသြႃႇၸတ်းပၼ်ၶႃႈလႃႈၼႃႇ။ ၵေႃႉၼၼ်ႉၼႃႇ မီးတေႃႇတေႃႈလဵဝ် မိူဝ်ႈလဵဝ်ၼႆႉ လင်ဢဝ်ၶႃႈ။ မၢႆၽူင်းၼႆႉၼႃႇ မီး 789 7899 459 ၶႃႈ ၶႃႈၶၢႆပၼ် 7899 459 ၶႃႈၶၢႆပၼ်။ မၼ်းၸႂ်ႉမႃးလၢႆပီဢႃႉ မိူဝ်ႈလဵဝ်ၼႆႉ ထႃႈတေမွၵ်ႈ 4 ပီၼႆႉ တိူင်း 3 ပီ 4 ပီၼႆႉ တိူင်းၸႂ်ႉမႃး။ မိူဝ်ႈလဵဝ်ၼႆႉ လင်ဢဝ်ၶႃႈ။ မိူဝ်ႈလဵဝ်ၼႆႉ ၵႂႃႇႁူႉတီႈဢႃႉ ပဵၼ်ၵူၼ်းလင်။ မိူဝ်ႈၵူႈပွၵ်ႈၼႆႉ မၼ်းႁတ်း မၼ်းမေႃၼႃႇ တႃႇတေႁေႃးလိၵ်ႈလူင်ၵေႃႈ မၼ်းမေႃ တႃႇတေႁဵၼ်းပၢၼ်ႇတၵႃႇၵေႃႈ မၼ်းမေႃၼႃႇ။ တေႃႈလဵဝ်ၼႆႉ မၼ်းၸမ်ႉပေႃးလင်ဢႃႉၼႃႇ။ သူၸဝ်ႈၸဵၼ်းၸႃးတႄႉလႄႈ တူဝ်ၼပ်ႉၼႆႉ မၼ်းၸႂ်ႈတႄႉႁႃႉ။ ပေႃးသူၸဝ်ႈတိုၵ်ႉၼၵ်းၸႂ်ၼႃႇ ပေႃးၽႂ်လႂ်ၼၵ်းၸႂ်ဝႃႈ ၸႂ်ႈတႄႉႁႃႉ ပဵၼ်တႄႉႁႃႉၼႆ သူၸဝ်ႈၸႂ်ႉတူၺ်းလႄႈ ၸႂ်ႉတူၺ်းလႄႈ ဢၼ်လီၼႆႉ ၵူၺ်းၵႃႈ ႁဝ်းၶႃႈလၢတ်ႈၵူႈၵေႃႉဝႃႈ ႁႂ်ႈလီတင်း 10 တူဝ်ၼႃႇ၊ ပေႃးလီသွင်တူဝ်သၢမ်တူဝ်တႄႉ ဢမ်ႇၽွမ်ႉၼႃႇ၊ တေလႆႈလီတင်း 10 တူဝ်၊ ၼႂ်း 10 တူဝ်ၼၼ်ႉ တေလႆႈလီတင်း 10 တူဝ်ၼႃႇ။ တႃႇၶၢဝ်းၼႃႈ တႃႇလုၵ်ႈလၢင်းႁဝ်း တေပဵၼ်ၵူၼ်းလီ ပဵၼ်ၵူၼ်းၶတ်းၸႂ်ႁဵၼ်း တင်ႈၸႂ်ႁဵၼ်း ႁႂ်ႈၶဝ်မီးပိင်ႇၺႃႇ ႁႂ်ႈၶဝ်မီးတၢင်းႁူႉ ႁႂ်ႈၶဝ်လဵင်ႉတူဝ်ၶဝ်လႆႈ ႁႂ်ႈၶဝ်လဵင်ႉၼႃႈႁိူၼ်းၶဝ်လႆႈ ႁႂ်ႈၶဝ်ၶိုၼ်းလဵင်ႉပေႃႈလဵင်ႉမႄႈၵေႃႈလႆႈ ႁႂ်ႈၶဝ်ၸွႆႈၶိုၼ်း ၼႂ်းပီႈၼွင်ႉၸိူဝ်ႉၶိူဝ်း ၼႂ်းၵူၼ်းတင်းၼမ်လႆႈၼႃႇ။ မိူဝ်ႈလဵဝ်ၼႆႉလႄႈ ႁဝ်းၶႃႈလူဝ်ႇသႂ်ႇပၼ်တူဝ်ၼပ်ႉ မိူဝ်ႈၶဝ်တိုၵ်ႉပဵၼ်လုၵ်ႈဢွၼ်ႇၼႆႉ 4554 145 154 ၼႆႉၼႃႇ တႃႇလုၵ်ႈဢွၼ်ႇ ဢၼ်တိုၵ်ႉၶႂ်ႈမေႃပိင်ႇၺႃႇၼႃႇၶႃႈ တိုၵ်ႉၶႂ်ႈမေႃၶႂ်ႈႁဵၼ်း။ ၵမ်းၼႆႉႁဝ်းၶႃႈ မီးပီႈၼွင်ႉထၢမ်မႃးလွင်ႈယွၼ်းတူၺ်းမၢႆၽူင်း ႁဝ်းၶႃႈတေတူၺ်းပၼ်ၵွၼ်ႇ။ 629 126438 ၼႃႇ ဢၼ်ၼႆႉမၼ်းဢမ်ႇလီၶႃႈ။ ပေႃးမီး 1221 ၼႆႉ ဢမ်ႇလီၼႃႇ၊ 1221 ၼႆႉ ဢမ်ႇလီ။ ၵွပ်ႈပိူဝ်ႈၵူၼ်းဢၼ်မီး 1221 ၼႆႉ ၵူၼ်းၵေႃႉလဵဝ်ၵူၺ်း မီးဢၵျၢင်ႉသွင်ၸိတ်ႉသွင်ၸႂ်ၼႃႇ၊ ၸႂ်မၼ်းပဵၼ်သွင်မဵဝ်း ၸႂ်မၼ်းပဵၼ်သွင်မဵဝ်း။ ၵၢင်ၼႂ် ဝူၼ်ႉမဵဝ်းၼိုင်ႈ၊ ၵၢင်ၶမ်ႈ ဝူၼ်ႉမဵဝ်းၼိုင်ႈ၊ ၵၢင်ၶိုၼ်း ဢုပ်ႇမဵဝ်းၼိုင်ႈ၊ ပေႃးမိူင်းလႅင်းမႃး သမ်ႉလႅၵ်ႈထႅင်ႈမဵဝ်းၼိုင်ႈ။ ၽႂ်လႂ်ယူႇၸမ်ၵေႃႈဝႃႈ ဢိူဝ်ႈ လၢမ်းၸႂ်ယၢပ်ႇၼႃႇ၊ ဢဝ်ၼႄႉဢဝ်ၼွၼ်းဢမ်ႇလႆႈ ၸႂ်မၼ်းၼႆႉ။ ပိူၼ်ႈဝႃႈၸိူင်ႉၼၼ်၊ ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈၸၢၼ်ႈ ပိူၼ်ႈၸင်း ၵွပ်ႈပိူဝ်ႈဝႃႈ ၵမ်ႉလႅင်း ၵမ်ႉလပ်းသိင်ႇ ၵမ်ႉလပ်းသိင်ႇ ၵမ်ႉလႅင်း ၼႆၼႃႇ။ ပေႃးထၢင်ႇတေလမ် သမ်ႉၶၢဝ်၊ ပေႃးထၢင်ႇၶၢဝ် သမ်ႉလမ်။ လၢမ်းၸႂ်ယၢပ်ႇၼႃႇ လၢမ်းၸႂ်ယၢပ်ႇ ၶၢတ်ႈဢၵႄးယၢပ်ႇ။ ပေႃး 1221 ၼႆႉ ယႃႇပေၸႂ်ႉလႃးလႃးၼႃႇ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ ဢဝ်ပႅတ်ႈႁႂ်ႈၶႃႈ။ 1221 ၼႆႉ ယႃႇပေၸႂ်ႉၼႃႇ။ ဢၼ်တီႈပိူၼ်ႈယႃႇပေၸႂ်ႉၼႆႉ တီႈပိူၼ်ႈႁၢမ်ႈၼႆႉၼႃႇ ပိူၼ်ႈဝႃႈယႃႇပေၸႂ်ႉၼႃႇ။ 1221 တၢင်းႁၵ်ႉဢမ်ႇလီၼႃႇ ၽႂ်ဢမ်ႇႁၵ်ႉႁဝ်း။ 1881 ဢၼ်ၼႆႉၵေႃႈ ၺႃးပႅတ်ႉၺႃးလႅၼ် ပိူၼ်ႈလၢတ်ႈထိုင်ၸိုဝ်ႈ ပိူၼ်ႈသႄႉပိူၼ်ႈၼႄးၼႃႇ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ 1881 ၼႃႇ။ 1331 ဢၼ်ၼႆႉပဵၼ်ၵူၼ်းၸႂ်ပိတ်း ၸႂ်ပွတ်း တေႃးသယႂ်ႇ ၸႂ်ၵျၢမ်း ၸႂ်လမ်ငၢႆႈ သူပ်းၵျၢမ်း ၸႂ်ၵျၢမ်း မၼ်းမီးလၢပ်ႈၼေႃႈ။ 13 ၼႃႇ။ ၵႃႈၼႆႉ 2772 ဢၼ်ၼႆႉၵေႃႈ မၼ်းမီးငိုၼ်းၼေႃႈ မၼ်းမီးငိုၼ်း။ 2772 ၼႆႉ မၼ်းမီးငိုၼ်း။ 3773 ၼႃႇ ဢၼ်ၼႆႉၵေႃႈ မီးၽေးၼမ်ၼႃႇ မီးၽေးၼမ်ၼႃႇ။ ၽေးၼမ်ႉမႆႈ ၾႆးမႆႈ ၽေးလူတ်ႉၽႃႇ ၵႃးၽႃႇၼႃႇ ၽေးလွင်ႈတုၵ်ႉၶၸႂ် လွင်ႈပိူၼ်ႈပေႉၵိၼ် လွင်ႈပိူၼ်ႈဢမ်ႇၼပ်ႉထိုဝ် ၸိူဝ်းၼႆႉ 3773 ၼႆႉ တုၵ်ႉၶ ၽေးၼမ်ၼႃႇ ၼႃႇ ယႃႇပေၸႂ်ႉ။ ၵေႃႈထႅင်ႈဢၼ်ၵေႃႈ 6776 ဢၼ်ၼႆႉၵေႃႈ ယႃႇပေၸႂ်ႉၼႃႇ မၼ်းဢမ်ႇလီၼႃႇ မီးၽေးၼမ်ၵေႃႈယဝ်ႉၼႃႇ။ ႁဝ်းမႃးတူၺ်းထႅင်ႈ ၵေႃႉၼႆႉၵေႃႈ ထၢမ်မႃး 099-434-5856 ၼေႃႈ။ ဢၼ်ၼၼ်ႉတႄႉလီၵႃႈ မၼ်းပေႃးၸႂ်ႉလႆႈၵႃႈၼႃႇ။ ပေႃးဝႃႈ ပေႃးထၢမ်ဝႃႈ ၸွင်ႇမီးငိုၼ်းၼႆတႄႉ မၼ်းၵေႃႈမီးၵႃႈၼႃႇ။ ၵူၺ်းၵႃႈ မၼ်းၵေႃႈမီးၽေးၵႃႈၼႃႇ။ ၽေးမၼ်းမီးယူႇ တႄႉၽေးမၼ်းယႂ်ႇ မၼ်းပဵၼ်ၽေးလွင်ႈ ၽေးၼမ်ႉလၢႆးၵၼ်ၼၼ်ႉၼႃႇ လွင်ႈသဵင်လင်သႂ်ႇၵၼ် မေႃးၵၼ် ထဵင်ၵၼ် မီးသူပ်းမီးသဵင်ၵၼ် ၵႃႈၼၼ်ႉၵႄႈ။ မၼ်းၵေႃႈထိုင်ဝႃႈလူႉလႅဝ်ၵေႃႈၼႃႇ။ ပိူၼ်ႈဝႃႈ ပဵၼ်ၵူၼ်း ပေႃးပဵၼ်ၵူၼ်းထဝ်ႈၸႂ်ႉၵေႃႈ ၶီႈပွင်ႉ ၶီႈထႃႉ ၶီႈလႃႇ၊ ပေႃးပဵၼ်ၵူၼ်းၼုမ်ႇၵေႃႈ ၸၢင်ႈထၢင်ႇပိူၼ်ႈ၊ ပေႃးပဵၼ်ၵူၼ်းသႅၼ်းလဵဝ်ၵၼ်ၵေႃႈ ၵူၼ်းထဵင်ၸႃးၼႃႇ ပဵၼ်ၸိူင်ႉၼၼ်။ ၵမ်းၼႆႉ မၼ်းၵေႃႈ ၽေးမၼ်းလဵၵ်ႉလဵၵ်ႉၵေႃႈ ၸႂ်ႉလႆႈယူႇၼႃႇ။ မႃးတူၺ်းထႅင်ႈၵေႃႉၵွၼ်ႇ 086-434-1798 ၼႃႇ။ ၼၼ်ႉၵေႃႈ မိူၼ်ၵၼ်ၼႃႇ မိူၼ်တင်းၵေႃႉမိူဝ်ႈၵႆႈၼၼ်ႉၼႃႇ ၵေႃႈတေလႆႈၸႂ်ႉလႆႈယူႇၼႃႇ တေလႆႈၸႂ်ႉလႆႈ။ ထၢမ်ထႅင်ႈၵေႃႉ 062-825-0948 ၼႃႇ။ ဢၼ်ၼႆႉၵေႃႈ မၼ်းဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢၼ်ၼႆႉတႄႉဢမ်ႇလီ။ ပေႃးဝႃႈ 4884 ၼႆႉ ယေႃးၵႃႇၼႆႉ ပဵၼ်ၼႂ်းတွင်ႉ ပေႃးပဵၼ်တွင်ႉၸဵပ်း တွင်ႉၵႅၼ်ႇ ပဵၼ်ႁူင်းၶဝ်ႈၸဵပ်း ပဵၼ်သႆႈၸဵပ်း ၸိူဝ်းၼႆႉ 48 ၼႆႉၼႃႇ။ ပေႃးႁဝ်းဝႃႈ ၼႃႈၵၢၼ်တႃငၢၼ်းၼႆသမ်ႉ ပိူၼ်ႈမၢပ်ႇပိူၼ်ႈမႂ်ၼႃႇ ပိူၼ်ႈမၢပ်ႇပိူၼ်ႈမႂ်။ မၢင်ၵေႃႉၵေႃႈ လႆႈယိၼ်းၼႆဝႃႈ ၶႃႈၼႆႉၵႂႃႇၵမ်ႉၵႃးပၼ်ပိူၼ်ႈ ၶႃႈၵႂႃႇၵမ်ႉႁေၵေႃႈ ပိူၼ်ႈသမ်ႉဢဝ်ၵႃးၵႂႃႇၶၢႆၵိၼ်ႁေ ၶႃႈသမ်ႉဢမ်ႇလႆႈႁၼ်ၼႃႇၵႃး ၶႃႈသမ်ႉလႆႈၸၢႆႇငိုၼ်းပၼ်ၶဝ်လၢႆလၢႆၼႆ ၼႆႉ ၶွင်ၶႃႈၵႂႃႇၵမ်ႉပၼ်ၼႃႇ ၶႃႈပဵၼ်ၵူၼ်းၸၢႆႇငိုၼ်းပၼ်ၶဝ် ၵႃးတႄႉ ပိူၼ်ႈဢဝ်ၵႂႃႇၶၢႆၵိၼ်ဢဝ်ဢႃႈ ၼႆ ဝႃႈၸိူင်ႉၼၼ်။ 4884 ၼႆႉ ပိူၼ်ႈဝႃႈၼၼ်။ ယႃႇပေလႆႈတီႈၵမ်ႉပၼ်ပိူၼ်ႈ ယဝ်ႉၵေႃႈ ဝႆႉသတိလွင်ႈပၢႆးယူႇလီတီႈတွင်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပႆႇလူဝ်ႇၸႂ်ႉၶႃႈၼေႃႈ ႁႃမႂ်ႇၶႃႈ။ မႃးတူၺ်းထႅင်ႈၵေႃႉၵွၼ်ႇၼေႃႈ။ တူၺ်းထႅင်ႈ ဝႃႈတေတူၺ်းထႅင်ႈၵေႃႉၵေႃႈ မၼ်းၽၢၼ်ႇၵႂႃႇၶႃႈ ဢၢၼ်ႇတၼ်းၼႃႇ။ မႃးထႅင်ႈၵေႃႉ 083-296-7528 ၼႃႇ။ ဢၼ်ၼႆႉမၼ်းမီး 67 ၶႃႈ။ 67 ၼႆႉ ၵူၼ်းထႆးၶဝ်ၼႆႉ ၶဝ်ၵူဝ်လိူဝ် ၵူဝ်လိူဝ်ပိူၼ်ႈဢဝ် 67 ၼႆႉ။ ၼႂ်းလိၵ်ႈထႆးၼႆႉ ၶဝ်တႅမ်ႈဝႃႈ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးၵၼ်ၵေႃႈႁၵ်ႉၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်၊ ၽၢတ်ႇၵၼ်ပႅတ်ႈၵၼ် ယူႇၵေႃႉတီႈၵေႃႉတၢင်း ႁဵတ်းၼႆၶႃႈ။ လႆႈၽၢတ်ႇလႆႈယၢၼ်ၵၼ်၊ မၢင်ၵေႃႉၵေႃႈၽၢတ်ႇလိပ်း မၢင်ၵေႃႉၵေႃႈၽၢတ်ႇတၢႆၼႃႇ။ မၼ်းပႆႇထိုင်ၶိင်ႇၽၢတ်ႇၵေႃႈလႆႈၽၢတ်ႇ။ ဢၼ်ၼၼ်ႉၼႃႇ 67 76 ၼႃႇ ပိူၼ်ႈၵူဝ်ၼႃႇ။ ၵွပ်ႈပိူဝ်ႈၵူၼ်းထႆးၼႆႉ ၶဝ်ၵူဝ်ၼႃႇ။ ၼႆႉ ၼႃႇ သူၸဝ်ႈၵေႃႈ ပေႃးမီး 67 ၵေႃႈ ပေႃးလႅၵ်ႈလႆႈၵေႃႈလႅၵ်ႈႁႄႉၼႃႇ၊ ပေႃးလႅၵ်ႈလႆႈၵေႃႈလႅၵ်ႈ၊ ပေႃးၸၢင်ႈလႅၵ်ႈၵေႃႈလႅၵ်ႈႁႄႉ။ ၵွပ်ႈပိူဝ်ႈမၼ်းလီၼႃႇ ပိူၼ်ႈပၼ်ၸႂ်ႉၶႃႈ။ ပိူၼ်ႈဝႃႈ ယႃႇပေၸႂ်ႉ ႁၢမ်ႈၸႂ်ႉၼႃႇ။ 1221၊ 1331၊ 1881၊ 2772၊ 3773၊ 6776 ၼႆႉ ပိူၼ်ႈႁၢမ်ႈၸႂ်ႉ။ ပိူၼ်ႈႁၢမ်ႈၵေႃႈ ပိူၼ်ႈဝႃႈ ယႃႇပေၸႂ်ႉၶႃႈ မၼ်းလီၼႆၼႃႇၼေႃႈ။ မၼ်းလီၼႆၼႃႇ။ ပေႃးသူၸဝ်ႈၵႂႃႇသိုဝ်ႉၼႆၼႃႇ ပေႃးသူၸဝ်ႈၵႂႃႇသိုဝ်ႉၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ယဝ်ႉၵေႃႈ ယႃႇပေဢဝ်ဢၼ်တီႈပိူၼ်ႈႁၢမ်ႈၼၼ်ႉၼႃႇ၊ 2772၊ 3773၊ 1881၊ 6776 ၼႆႉ ယႃႇပေဢဝ်ၼႃႇ၊ ယႃႇပေဢဝ်လႄႈၼႃႇ။ ဢၼ်ၼႆႉထႅင်ႈၵေႃႉ 088-143-2387 ၼႃႇ။ ဢၼ်ၼႆႉမၼ်းမီး 81 ၼႃႇ။ ပေႃးမီး 81 တႄႉ ႁဝ်းၶႃႈဝႃႈတႄႉ ယႃႇပေၸႂ်ႉၶႃႈၼႃႇ။ 81၊ 81 18 တႄႉ ယႃႇပေၸႂ်ႉ ဢဝ် 8 ႁႂ်ႈလႄႈၼႃႇ။ မႃးထႅင်ႈၵေႃႉ 093-149-741။ ၼမ်ႉသႂ်ၼႆႉ ပဵၼ်ၵူၼ်းယိင်းႁႃႉ ၵူၼ်းၸၢႆးၵေႃႈဢမ်ႇႁူႉ။ ပေႃးပဵၼ်ၵူၼ်းၸၢႆးၼႆႉၵေႃႈ ၸႂ်ႉလႆႈၼႃႇ ၼႃႇ၊ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉလႆႈ၊ ပေႃးပဵၼ်မႄႈယိင်းၼႆႉ ဢမ်ႇလႆႈၶႃႈ၊ မႄႈယိင်းၼႆႉ ဢမ်ႇလႆႈ။ ၵေႃႈ ၼင်ႇႁိုဝ်တေလီ ႁဝ်းၶႃႈလူဝ်ႇတူၺ်းၶိုၼ်း၊ ႁဝ်းၶႃႈပဵၼ်ၵူၼ်းၼႆႉၵေႃႈ လူဝ်ႇတူၺ်းၶိုၼ်း တူဝ်ၽႂ်တူဝ်မၼ်း။ ၼင်ႇႁိုဝ်ဝႃႈ ပၢႆးမၢၵ်ႈမီးၸဝ်ႈၵဝ်ႇ တေၸဵဝ်းမၢၵ်ႈၸဵဝ်းမီး ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေး ႁႂ်ႈႁႃၵိၼ်ငၢႆႈ ႁႂ်ႈလႆႈငိုၼ်းငၢႆႈ ႁႂ်ႈလႆႈငိုၼ်းၼမ်ၼၼ်ႉ ႁဝ်းၶႃႈၵေႃႈ လူဝ်ႇတူၺ်းၵူႈၵေႃႉ ႁႂ်ႈမၢႆၽူင်းၽႂ်မၢႆၽူင်းမၼ်း။ ၵူၺ်းၵႃႈ မၢႆၽူင်းဢၼ်လႆႈငိုၼ်းၼမ်ၼႃႇ၊ မၢႆၽူင်းဢၼ်လႆႈငိုၼ်းၼမ်ၼမ်ၼႆႉတႄႉ 8778 ၼႃႇ၊ 2882၊ 9889 ၼၼ်ႉၼႃႇ လႆႈငိုၼ်းၼမ်ၼႃႇ၊ ၸိူဝ်းၼၼ်ႉလႆႈငိုၼ်းၼမ်။ ၵူၺ်းၵႃႈ ပေႃးဝႃႈလႆႈၵႃႈႁိုဝ်ၵေႃႈယဝ်ႉၵေႃႈ လူဝ်ႇႁႂ်ႈလႆႈၵူၺ်း ငိုၼ်းၼႆႉ ၼမ်ၼႃႇ၊ ပေႃးဝႃႈၼၼ်တႄႉ ၼမ်ၼႃႇ၊ တူဝ်လႆႈငိုၼ်းငၢႆႈၼႃႇ၊ 2992၊ 2442၊ 2662၊ 3663၊ 4664၊ 5665၊ 9669 ၸိူဝ်းၼႆႉၼႆႉ လႆႈငိုၼ်းငၢႆႈၼႃႇ၊ လႆႈငိုၼ်းလီၼႃႇ၊ ၼႃႇ။ ၵူၺ်းၵႃႈ မၼ်းပေႃးမႃးၼမ်ၼႃႇ၊ မၼ်းတေမႃး ႁူဝ်ႁဵင် ႁူဝ်မိုၼ်ႇ ႁူဝ်ႁဵင် ႁူဝ်မိုၼ်ႇၼႃႇ၊ တေမႃးတိၵ်းတိၵ်းဢႃႉၼႃႇ။ ပေႃးၶႂ်ႈလႆႈၼမ်ၼမ်ၼႆ သမ်ႉလူဝ်ႇၵႃႈၼၼ်ႉ တူဝ် 8778၊ 2882၊ 9889 ၸိူဝ်းၼႆႉၼႃႇ။ ၼႆႉပဵၼ်လွင်ႈလႆႈငိုၼ်းလီ။ မႃးထႅင်ႈၵေႃႉၶႃႈ ႁဝ်းၶႃႈတူၺ်းပၼ်ၵွၼ်ႇ။ 098-775-8789 ၼႃႇ။ ၵေႃႈလႆႈၼႃႇ ၸႂ်ႉလႆႈၶႃႈ။ ပေႃးၵူၼ်းၼုမ်ႇၼႆႉ ၸႂ်ႉလႆႈၼႃႇ၊ ပေႃးၵူၼ်းၼုမ်ႇၼႆႉ ၸႂ်ႉလႆႈ၊ ပေႃးၵူၼ်းထဝ်ႈတႄႉ ဢမ်ႇလႆႈၼႃႇ။ ၵူၼ်းထဝ်ႈၼႆႉ ပေႃးမီး 7 ၼမ်ၼႆ တေဝူၼ်ႉၵၢၼ်ဝူၼ်ႉငၢၼ်း မၼ်းဢမ်ႇလပ်းၼွၼ်းဢႃႉ၊ ႁဵတ်းၵၢၼ်တိၵ်းတိၵ်းဢႃႉၼႃႇ။ မၼ်းၵႆႉပူၼ်ႉ ဝႃႈ 7 ၼႆႉ ပွင်ႇဝႃႈၵႆႉၼႃႇ။ ပေႃးၵူၼ်းၼုမ်ႇတႄႉ လႆႈၵႃႈ ၸႂ်ႉလႆႈ။ တူၺ်းထႅင်ႈၵေႃႉၶႃႈ၊ 098-775-1636 ၼႃႇ။ ဢၼ်ၼႆႉၵေႃႈလႆႈၼႃႇ၊ လႆႈၶႃႈ။ ပေႃးမီး 78 87 ၼႆ မီးငိုၼ်းၼမ်ၶႃႈ။ 094-364-9925 ဢၼ်ၼႆႉၵေႃႈလႆႈၶႃႈ၊ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ ပေႃးၸႂ်ႉလႆႈယူႇၼႆၵေႃႈ ႁဝ်းၶႃႈဝႃႈ ၸႂ်ႉလႆႈၵေႃႈၼႃႇ။ ပေႃးဢၼ်ႁဝ်းၶႃႈဝႃႈ မၼ်းၸႂ်ႉလႆႈၼႆတႄႉ မၼ်းလူဝ်ႇၸႂ်ႉ လူဝ်ႇပႅတ်ႈၵမ်းလဵဝ်ၼႃႇ။ 094-028-6516 ဢၼ်ၼႆႉ မၼ်းမီးတင်း 02 မီးတင်း 04 ၼႃႇ၊ မၼ်းဢမ်ႇလီ။ 02 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ မႃးထႅင်ႈၵေႃႉၶႃႈၼေႃႈ၊ 098 891 6812 ၼႃႇ။ မၼ်းလီလူင်းၵႂႃႇ တေႃႇထိုင်ႁွတ်ႈတူဝ် 6 ၼၼ်ႉၶႃႈ၊ လီလူင်းၵႂႃႇတိၵ်းတိၵ်းဢႃႈ။ ၵမ်းၼႆႉ မၼ်းၵေႃႈလူႉၵႂႃႇလႅဝ်ပႅတ်ႈတီႈ 81 ဢၼ်ၼၼ်ႉၵေႃႈလူႉဢႃႈ၊ 12 ဢၼ်ၼၼ်ႉၵေႃႈလူႉဢႃႈၼေႃႈ။ မၼ်းလူႉပႅတ်ႈသွင်တီႈၶႃႈ။ ပေႃးမၼ်းလူႉဢဝ်ၼႆတႄႉ မၼ်းၵႂႃႇဢမ်ႇလႆႈဢႃႈ။ မၼ်းမိူၼ်ၸိူင်ႉႁဝ်းႁေႃႈၵႃးၼၼ်ႉၼႃႇ၊ ပေႃးမၢၵ်ႇမၼ်းပွင် လုၵ်ႈၵေႃႈၵႂႃႇဢမ်ႇလႆႈဢႃႈ၊ မၢၵ်ႇမၼ်းပွင်သွင်လုၵ်ႈၵေႃႈၵႂႃႇဢမ်ႇလႆႈၼႃႇ။ ပေႃးမၢၵ်ႇမၼ်းပွင်ဢႃႈ ၵႂႃႇထႅင်ႈဢမ်ႇလႆႈ။ ပေႃးမၢႆၽူင်းၼႆႉ ပေႃးႁဝ်းၸႂ်ႉၼႆၵေႃႈ မၼ်းတေပႃးႁဝ်းႁိူဝ်ႉယၢပ်ႇ ႁိူဝ်ႉၸႂ် ယၢပ်ႇၸႂ် တုၵ်ႉၶၸႂ် တုၵ်ႉၶတူဝ် ၼႃႇ။ ၶၢဝ်းယၢမ်းၵေႃႈ သဵင်ႈၵႂႃႇလၢႆလၢႆ။ ပေႃးထႅင်ႈ 3 ပီၼႆႉ ပိူၼ်ႈသမ်ႉပေႃးသိုဝ်ႉမဵဝ်းမဵဝ်းလႆႈ ဢဝ်ထႅင်ႈ 3 ပီ။ ၵူၺ်းၵႃႈ ႁဝ်းၼႆႉ ထႅင်ႈမိူၼ်ၵဝ်ႇၵူၺ်း ဢီႈသင်ၵေႃႈ ဢမ်ႇသိုဝ်ႉလႆႈၼႃႇ။ ႁႃငိုၼ်းၵေႃႈလႆႈယူႇ ႁဵတ်းသင်မၼ်းသဵင်ႈပဵၼ် ႁဵတ်းသင်မၼ်းလႆႈသင်ဝႆႉၼႃႇ။ မၼ်းတၼ်းလႆႈသိုဝ်ႉၶမ်း မၼ်းတၼ်းလႆႈသိုဝ်ႉသူၼ် မၼ်းတၼ်းလႆႈသိုဝ်ႉသင် ႁဵတ်းသင်လႆႈသဵင်ႈပႅတ်ႈ။ ၵွပ်ႈပိူဝ်ႈ မၢႆၽူင်းႁဝ်းဢမ်ႇလီၼႃႇ။ ပေႃးမၢႆၽူင်းႁဝ်းဢမ်ႇလီၼႆႉ မၼ်းတၼ်းသဵင်ႈၵွင်ႈသဵင်ႈဢႃႈ။ ပေႃးမီးငိုၼ်းမႃးၵေႃႈ လၢႆးသဵင်ႈၵေႃႈ ယူႇယူႇပေႃႇမႃး၊ လၢႆးဢွၵ်ႇၵေႃႈပေႃႇမႃး ပဵၼ်ၸိူင်ႉၼၼ်။ ဢၼ်ၵေႃႉၼႆႉၼႆႉ မိူဝ်ႈၵႆႈ ထႃႈတေဢမ်ႇတၼ်းယိၼ်း လီၶႃႈ။ 098 891 96812 ၼႆႉ လုင်းသြႃႇဝႃႈ မၼ်းလီၵႂႃႇတင်းမူတ်း တေႃႇထိုင်တူဝ် 6 ၼႃႇ။ ၵူၺ်းၵႃႈ ဢၼ်တီႈတၢင်းပၢႆၼႆႉ မၼ်းလူႉဝႃႈ 8118 ၵေႃႈလူႉ၊ 1221 ၵေႃႈလူႉၼႃႇ၊ မၼ်းၵႂႃႇလႆႈဢႃႈ။ ယႃႇပေၸႂ်ႉၶႃႈ၊ ဢဝ်ပႅတ်ႈၼႃႇ၊ ဢဝ်ပႅတ်ႈ။ 099 520 4589 ၼႃႇ။ ဢၼ်ၼႆႉမၼ်းလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ မၼ်းလီ။ မႂ်ႇသုင်ၶႃႈ သြႃႇၶူး။ ဢေႃႈ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ဢေႃႈ ယိၼ်းၸူမ်းၶႃႈ တီႈလၢတ်ႈတေႃႇၵၼ် တီႈတၵ်ႉၵၼ်ၶႃႈၼေႃႈ။ မႂ်ႇသုင်ၶႃႈ ၸူမ်းၶႃႈ။ 099 998 2568။ ဢၼ်ၼၼ်ႉတႄႉ ၶႅမ်ႉၶႃႈၼႆႉ။ တီႈပွင်ႇၵေႃႈဝႃႈ 9889 ၼႆႉၼႃႇ လွတ်ႈၽေးလီၼႃႇ။ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၽေးၼမ်ႉ ၽေးၼႆး ၽေးၽိုၼ်း ၽေးၾႆး ၽေးၵွင်ႈ ၽေးၵၢင်ႇ ၽေးႁွၵ်ႇ ၽေးလၢပ်ႇ ၽေးပိူၼ်ႈႁဵတ်း ၽေးၾႃႉၽႃႇ ႁိူၼ်းပင်း တိုၵ်းပင်း ၸိူဝ်းၼႆႉ လွတ်ႈမူတ်းဢႃႈၼႃႇ။ ၽေးဢၼ်တႄႉလႄႈ လွတ်ႈမူတ်းဢႃႈ။ ပေႃးဝႃႈမီး 899 ၼႃႇ၊ 899 ဢၼ်ၼႆႉ လွတ်ႈၽေးလီဢႃႈ။ လႄႈၵေႃႈ မီးငိုၼ်းဢွၵ်ႇၶႃႈ။ 099 146 8395 ၼႃႇ။ ဢၼ်ၼႆႉလႄႈၶႃႈ။ ပေႃးမီး 95 တၢင်းပၢႆၼႆႉလႄႈ ပွင်ႇဝႃႈလီယဝ်ႉၶႃႈၼေႃႈ။ 95 ဢၼ်ၼႆႉတႄႉ လီယဝ်ႉၶႃႈ။ ၸႂ်ႉလႄႈၼႃႇ ၸႂ်ႉၼႆႉ ၸႂ်ႉၵႂႃႇတီႈၼႆႈၵေႃႈလႆႈၶႃႈ။ ဢမ်ႇမီးၽေးၶႃႈ။ တူၺ်းထႅင်ႈၵေႃႉၵေႃႈ 093 605 4675 ၼႃႇ။ ဢၼ်ၼႆႉဢမ်ႇလီ မီး 67 ဢႃႈၼႃႇ။ ပေႃးမီး 67 76 ၼႆတႄႉ လူဝ်ႇပႅတ်ႈၵေႃႈ ယႃႇပေၸႂ်ႉၼႃႇ။ ဢမ်ႇလီၶႃႈ။ 67 76 ၼႆႉ မၼ်းဢမ်ႇလီ။ ၽေးၼမ်ၼႃႇ ၼႃႇ ၽေးၼမ်ၼႃႇ။ မႃးထႅင်ႈၵေႃႉ 062 542 9185 ၼႃႇ။ ဢၼ်ၵေႃႉၼႆႉၼႆႉ မၼ်းမေႃသိုဝ်ႉၼႃႇ၊ မၢႆၽူင်းၼႆႉ မၼ်းမေႃသိုဝ်ႉ။ မိူဝ်ႈၵႆႈၵေႃႈ သိုဝ်ႉ 81 ၵၼ် မၼ်းသိုဝ်ႉ 18 ထႅင်ႈဢႃႈၼႃႇ။ မၼ်းပဵၼ်ၵူၼ်းတီႈမေႃသိုဝ်ႉ။ ဢၼ်ၼႆႉၼႆႉ ဢမ်ႇလီၵူၺ်း ဢဝ်ပႅတ်ႈႁႂ်ႈၼႃႇ။ 18 ၵေႃႈဢမ်ႇလီ၊ 81 ၵေႃႈဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈ။ ၵႂႃႇႁႃမႂ်ႇတႄႉၼႃႇ၊ ႁႃမႂ်ႇၶႃႈ၊ ႁႃမႂ်ႇ ႁႃသိုဝ်ႉမႂ်ႇ လိူၵ်ႈမႂ်ႇၶႃႈၼႃႇ။ 092 828 3834။ ၸႂ်ႉၼႆႉ ၸႂ်ႉယဝ်ႉၵေႃႈ ၵဵပ်းငိုၼ်း ၸူႉငိုၼ်းၼႃႇ၊ ပေႃးဝႃႈတေလႆႈငိုၼ်းၼမ်ၸႃႉၼႆႉ တေမီးငိုၼ်းၼမ်ၸႃႉ။ ၵူၺ်းၵႃႈ မၼ်း ပေႃးမီးငိုၼ်းၼမ် မၼ်းၵေႃႈသိုဝ်ႉဢၼ်ၶႅမ်ႉၶႅမ်ႉၼႃႇ။ ဢၼ်ၼႆႉတႄႉ မၼ်းလဝ်းၶႃႈ၊ ဢၼ်ၼႆႉ မၼ်းလဝ်း မၼ်းၶႅမ်ႉပဵၼ်ပွတ်းပဵၼ်တွၼ်ႈၵူၺ်း၊ မၼ်းၶႅမ်ႉတင်းမူတ်း၊ မၼ်းလီပွတ်းငဝ်ႈၵူၺ်း၊ ပွတ်းပၢႆမၼ်းလီၼႃႇ။ ၵေႃႈၸႂ်ႉၼႆႉၵွၼ်ႇၼႃႇ၊ ၸႂ်ႉၼႆႉ ၸႂ်ႉဢၼ်ၼႆႉၵေႃႈ ၵေႃႈဝႃႈတေလႆႈငိုၼ်းၼမ်၊ 828 ၼႆႉ လႆႈငိုၼ်းၼမ်။ ပေႃးမီးငိုၼ်းၼမ်ယဝ်ႉၼႆၵေႃႈ ၵေႃႈသိုဝ်ႉဢၼ်မႂ်ႇၼႃႇ၊ သိုဝ်ႉဢၼ်လီလီၶႃႈ။ ဢၼ်တေႃႈလဵဝ်ၼႆႉ ၸႂ်ႉၼႆႉၵွၼ်ႇ၊ ၸႂ်ႉၵႂႃႇ ၸႂ်ႉတိုဝ်းဢၼ်ၼႆႉၵွၼ်ႇ၊ 282 ယဝ်ႉၵေႃႈ 828 ၼႆႉ လႆႈငိုၼ်းၼမ်။ ပေႃးႁဝ်းလႆႈငိုၼ်းၼမ်ယဝ်ႉၼႆ ႁဝ်းၵေႃႈလိူၵ်ႈဢၼ်မႂ်ႇ၊ ဢၼ်ၼႆႉၵေႃႈ ထိမ်ႈပႅတ်ႈႁေ ၵႅတ်ႇပႅတ်ႈႁေ မၼ်းဢမ်ႇလီၶႃႈ၊ ၸႂ်ႉႁိုင်တႄႉ ဢမ်ႇလီ။ လီၽွင်ႈ ဢမ်ႇလီၽွင်ႈၼၼ်ႉၼႃႇ၊ မၼ်းဢမ်ႇလီတင်းမူတ်းၼႃႇ။ 0613352491 ၼႃႇ။ ဢၼ်ၼႆႉပဵၼ်ၵူၼ်းၸၢႆးၸႂ်ႉလႆႈ၊ ပေႃးၵူၼ်းယိင်းတႄႉ ဢမ်ႇလႆႈၼႃႇ။ ၵေႃႈ 0997587800 ဢဝ်လူး။ ဢၼ်ၼႆႉတႄႉ ဢမ်ႇလီၶႃႈ၊ ဢဝ်ပႅတ်ႈႁေ ၼႃႇ၊ ဢဝ်ပႅတ်ႈႁေ။ သုၼ်ၼႆႉ မီးတင်းပၢႆၼႃႇၼေႃႈ၊ ဢမ်ႇလီၶႃႈ။ မၼ်းပႃးၸဝ်ႈလူမ်ႉၸူမ်ၵႄႈၼႃႇ၊ မၼ်းပႃးၸဝ်ႈၶျၢမ်းသႃႇၼႃႇ။ ႁဝ်းတေၸႂ်ႉၶူဝ်းသွင်ႇ ႁဝ်းတေၸႂ်ႉမၢႆၽူင်းၼႆႉၼႃႇ၊ မၼ်းလူဝ်ႇပႃးႁဝ်းလႆႈမၢၵ်ႈလႆႈမီး၊ မၼ်းလူဝ်ႇပႃးႁဝ်းလွတ်ႈၽေး၊ မၼ်းလူဝ်ႇပႃးႁဝ်းမီးမဵတ်ႉတႃႇ။ တူဝ်မဵတ်ႉတႃႇၵေႃႈလူဝ်ႇမီး၊ တူဝ်မီးငိုၼ်းၵေႃႈလူဝ်ႇမီး၊ တူဝ်လွတ်ႈၽေးၵေႃႈလူဝ်ႇမီး၊ တူဝ်ယူႇလီၵိၼ်ဝၢၼ်ၵေႃႈလူဝ်ႇမီး။ ပေႃးႁဝ်းတူၺ်းပဵၼ်ၵူႈပဵၼ်ၵူႈၼႆႉ ၵူႈၼႆႉယူႇလီၵိၼ်ဝၢၼ်ၼႃႇ၊ ၵူႈၼႆႉလွတ်ႈၽေး၊ ၵူႈၼႆႉမီးငိုၼ်း၊ ၵူႈၼႆႉမီးမဵတ်ႉတႃႇ၊ ၵူႈၼႆႉမီးပိၺ်ႇၺႃႇၼႃႇ၊ ၶႅမ်ႉထူၼ်ႈၼႃႇ၊ လူဝ်ႇတူၺ်းၸိူင်ႉၼၼ်ၼႃႇ။ တူၺ်းႁႂ်ႈၶႅမ်ႉပဵၼ်ၵူႈပဵၼ်ၵူႈ၊ သွင်တူဝ် သွင်တူဝ်ပဵၼ်ၼိုင်ႈၵူႈ ႁႂ်ႈမႅၼ်ႈၵၼ် မႅၼ်ႈၵၼ်ၼႃႇ။ လႄႈၵေႃႈ ထႅင်ႈၵေႃႉၶႃႈၼေႃႈ။ ဢၼ်ၼႆႉပဵၼ်ၸဝ်ႈသၢင်ႇၶႃႈၼႆႉ ႁဝ်းၵေႃႈဢမ်ႇႁၼ်လီၼေႃႈ။ 0992681398 ၼႃႇ။ မၼ်းပႆႇလီၶႃႈ၊ ဢဝ်ပႅတ်ႈႁႂ်ႈ မၼ်းလီၶႃႈ။ 09422238 274 ၼႃႇ။ ဢမ်ႇလီၶႃႈ၊ 27 တႄႉ ဢမ်ႇလီ။ 27 ၼႆႉ မၼ်းဢမ်ႇမီးငိုၼ်းၶႃႈၼေႃႈ။ ပေႃးဝႃႈ 7 ၼႆႉၵႂႃႇတိၵ်းတိၵ်းၼႃႇ၊ 7 ၼႆႉၵႂႃႇတိၵ်းတိၵ်း။ 7 ၵေႃႈယူႇၵပ်း 2၊ 2 ၼၼ်ႉပဵၼ်တူဝ်ငိုၼ်း။ ပေႃး 7 ၼႆႉ ပွင်ႇဝႃႈၵႂႃႇ မၼ်းယူႇ မိူၼ်ႁဵတ်းၽႄႉၺႃးၵိူဝ်ၼႃႇ။ 7227 ၼႆႉ မိူၼ်ႁဵတ်းၽႄႉၺႃးၵိူဝ်၊ ၸိူမ်ပႅတ်ႈဢႃႉ ၸိူမ်ငိုၼ်းပႅတ်ႈဢႃႉ ငိုၼ်းၼႆႉ ၸိူမ်ပႅတ်ႈ ၸိူမ်ပႅတ်ႈၼႆႉ မၼ်းတၼ်းလႆႈသင်ဝႆႉၼႃႇ။ မႃးတူၺ်းထႅင်ႈၵေႃႉၶႃႈ။ ၵေႃႉၼႆႉၼႆႉ ပဵၼ်ၶႅမ်ႉမႃးၼႆႉ တႅမ်ႈလိၵ်ႈတႆးမႃးႁႄႉ။ မႂ်ႇသုင်ၶႃႈ သြႃႇၶူး တူၺ်းပၼ်ဢိတ်းၼိုင်ႈၶႃႈၼေႃႈ။ တူၺ်းၶႃႈ။ 0946161989 ၼႃႇ။ ဢူဝ်ႈ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ။ ပေႃးဝႃႈ တီႈပွင်ႇၵေႃႈဝႃႈ 94 49 ၼႆႉ ပဵၼ်ၵူၼ်းလႅတ်းၼႃႇ ၵူၼ်းလႅတ်းဢႃႉ 94 49။ 46 64 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 61 16 ၼႆႉ ပဵၼ်ၵူၼ်းမီးပၵ်းပိူင်လီ ၵဵပ်းငိုၼ်းယူႇ ၸူႉငိုၼ်းလႆႈ။ 19 91 ပဵၼ်ၵူၼ်းၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ 89 98 မီးဢမ်းၼၢတ်ႈ မီးပႃႇရမီႇၼႃႇ ၶႅမ်ႉမႃးၶႃႈ။ ႁဝ်းၶႃႈမႃးတူၺ်းထႅင်ႈ 0887785651 ၼႃႇ။ ဢၼ်ၼႆႉၵေႃႈ ပေႃးမီး 78 87 ၵေႃႈ မီးငိုၼ်းၼမ်ဢႃႉၼေႃႈ။ သြႃႇႁဝ်းလၢတ်ႈဝႃႈ ၵူၼ်းၼႆႉ ပေႃးၵိူတ်ႇမႃး ဢမ်ႇပဵၼ်သထေးၵေႃႈ ဢမ်ႇပဵၼ်သင်၊ မိူဝ်ႈၵိူတ်ႇမႃး ဢမ်ႇပဵၼ်သထေးၵေႃႈယဝ်ႉဢႃႉ၊ ပေႃးၽႂ်မႃးၸႂ်ႉ 78 87 ၼႆႉၼႃႇ ပဵၼ်သထေးၼႃႇ ပိူၼ်ႈလၢတ်ႈဝႆႉၸိူင်ႉၼၼ်ၼႃႇ။ ပေႃးၵူၼ်းမႃးၸႂ်ႉ 878 ၼႆႉၼႃႇ 8 သွင်တူဝ်ၼႃႇ 7 မီးၼႂ်းၵၢင်ၼႃႇ 878 ပေႃးၽႂ်ၸႂ်ႉၸိူင်ႉၼၼ်ၼႆႉ ပဵၼ်သထေး ပိူၼ်ႈလၢတ်ႈၸိူင်ႉၼၼ်ၼႃႇ။ ပေႃးဝႃႈမီးယူႇၼႆၵေႃႈ ယႃႇပေယႃႉ ယႃႇပေလႅၵ်ႈ ၸႂ်ႉၼႆတိၵ်းတိၵ်းၼႃႇ ၸႂ်ႉၼႆၼႃႇ ယႃႇပေလႅၵ်ႈ ယႃႇပေယႃႉ ၸႂ်ႉတိၵ်းတိၵ်းဢႃႉ သူၸဝ်ႈတေႁၼ်ၽွၼ်းလီၵႂႃႇ။ တိုၼ်းႁၼ်ၽွၼ်းလီမၼ်းတႄႉၶႃႈ။ ႁဝ်းၶႃႈတူၺ်း 78 87 ၼႆႉၼႃႇ မၢႆၽူင်းလုင်းသြႃႇၵေႃႈ မီး 78 ၵူႈတူဝ် 78 87 ၵူႈတူဝ်ၼႃႇ။ ႁဝ်းၶႃႈၵေႃႈႁၼ်ဢၵျူဝ်းမၼ်းလီတႄႉၶႃႈ လီတႄႉတႄႉၼႃႇ။ ၵၢၼ်ငိုၼ်းလီၶႃႈ လႆႈငိုၼ်းလီ။ ႁဝ်းၶႃႈတူၺ်းထႅင်ႈ 097-670-6150 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈ 088-244-634 ၼႃႇ။ ဢၼ်ၼႆႉတႄႉ ၸႂ်ႉလႆႈၶႃႈ။ ၸႂ်ႉလႆႈ။ ၸႂ်ႉလႆႈ ၸႂ်ႉလႆႈၶႃႈ။ ၵမ်းၼႆႉ 086-441-8233 ၼႃႇ။ ဢၼ်ၼႆႉမၼ်းမီး 18 ၶႃႈ၊ ပေႃးမီး 18 ၼႆႉ ယႃႇပေၸႂ်ႉၼႃႇ။ မိူဝ်ႈဢမ်ႇပႆႇပဵၼ်ၼႆႉ ပႅတ်ႈဢႃႈ၊ ပေႃးပဵၼ်မႃးၼႆ ယၢပ်ႇဢႃႈ။ ပိူၼ်ႈဝႃႈ ၵႂၢမ်းတႆးၼႆႉ ပိူၼ်ႈဝႃႈ ပၢႆလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈၼႃႇ။ ပၢႆသလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈသႂ်ႇ။ 1881 ၼႆႉ ဢမ်ႇလီ။ ပေႃးပဵၼ်မႃးၼႆႉၼႃႇ ၸဵပ်းထူၼ်ႈၼေႃႈၼႃႇ၊ ပေႃးပဵၼ်မႃးၼႆႉ ၸဵပ်းထူၼ်ႈၼေႃႈ။ ပိူၼ်ႈလၢတ်ႈထႅင်ႈမဵဝ်းၵေႃႈဝႃႈ ၸၢတ်ႈပၢၼ်ၵူၼ်းၸႂ်ႉ 81 ၼႆႉ မိူၼ်ၵူၼ်းၶဝ်ႈထမ်ႈဢႃႈ။ ၵူၼ်းၶဝ်ႈထမ်ႈၼႆႉ ၶဝ်ႈၵႂႃႇတိၵ်းတိၵ်းၵေႃႈ ႁႂ်ႈလပ်းသိင်ႇတိၵ်းတိၵ်းဢႃႈ။ တေၵႂႃႇၶိုၼ်းတၢင်းလင်ၵေႃႈ ႁႂ်ႈလပ်းသိင်ႇ၊ တေၵႂႃႇတၢင်းၼႃႈၵေႃႈ လပ်းသိင်ႇ၊ လွမ်တူၺ်းတၢင်းၶၢင်ႈၵေႃႈ လပ်းသိင်ႇ။ 8118 ၼႆႉ မၼ်းမီးဢပုမ်ႇၼႃႇ။ ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႃႇ၊ ပႅတ်ႇၼႆႉ ပွင်ႇဝႃႈ ၸဝ်ႈလႃးႁူ။ မိူဝ်ႈၸဝ်ႈလႃးႁူ ၵႂႃႇလၵ်ႉၵိၼ်ၼမ်ႉၸိုမ်းသႅင်ၼၼ်ႉၼႃႇ တႃဝၼ်းသမ်ႉပဵၼ်ၵူၼ်းပႂ်ႉ၊ တႃဝၼ်းသမ်ႉလၢတ်ႈၶုၼ်သိၵျႃး၊ ၶုၼ်သိၵျႃးသမ်ႉဝႃႈ ၽႂ်ၵိၼ်လႆႈၼမ်ႉၸိုမ်းသႅင်ၼႆႉ ပေႃးၽႂ်ၵိၼ်ၼမ်ႉၸိုမ်းသႅင်ၼႆႉ မၼ်းတေပေႉပိူၼ်ႈမူတ်းဢႃႈ၊ မိူင်းၵူၼ်း မိူင်းၽီ မိူင်းငရၢႆးၼႆႉ မၼ်းပေႉပိူၼ်ႈမူတ်းဢႃႈ။ ၶုၼ်သိၵျႃးၵေႃႈ ဢဝ်ၶႂၢၼ်ၽႃႇပၼ် ၸဝ်ႈလႃးႁူ၊ ၸဝ်ႈလႃးႁူၼႆႉ ၶၢတ်ႇပဵၼ်သွင်ပွတ်းၵႂႃႇ၊ ၶၢတ်ႇပဵၼ်သွင်ပွတ်းၵႂႃႇ၊ ပွတ်းႁူဝ်ၼၼ်ႉၼႃႇ ပဵၼ်တူဝ်ပႅတ်ႇ၊ ပွတ်းႁၢင်ၼၼ်ႉ သမ်ႉပဵၼ်တူဝ်ၵဝ်ႈၼႃႇ၊ ပဵၼ်တူဝ်ၵဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် ဢထိပ်ႉပႄႇဝႃႈ ၵဝ်ႈၼႆႉ ပွင်ႇဝႃႈဝႆးၼႃႇ မၼ်းပဵၼ်ႁၢင်၊ ပႅတ်ႇၼႆႉ ပွင်ႇဝႃႈမီးႁႅင်းၼႃႇ ပေႃးဝႃႈမၼ်းပဵၼ်ႁူဝ်။ ဢၼ်ႁဵတ်းၸဝ်ႈလႃးႁူၼႆႉ ပဵၼ်ၸဝ်ႈၸီႇဝႁဵတ်းမႃး။ ၶဝ်ၵေႃႈဢဝ်ၵွၵ်းႁူဝ်ၵူၼ်းထိူၼ်ႇ ဢၼ်ၵူၼ်းလိူင်ႇၼႃႇ ၵူၼ်းထိူၼ်ႇ ၵူၼ်းလိူင်ႇ တီႈယူႇၼႂ်းထိူၼ်ႇ ႁၢႆႉၼႃႇ ၵိၼ်ၼိူဝ်ႉလိပ်းၼႃႇ ၵူၼ်းထိူၼ်ႇၼႃႇ။ ပိူၼ်ႈၵေႃႈဢဝ်မႃးႁူဝ်ၵူၼ်းထိူၼ်ႇ ၵူၼ်းႁၢႆႉ ႁူဝ်ၼႃႈၶဝ် 12 ၵေႃႉ မႃးၽဝ်ၾႆး။ ပေႃးၽဝ်ၾႆး ပိူၼ်ႈၶိုၼ်းတမ် ၶိုၼ်းမႃးပၼ်ႈပဵၼ်ႁၢင်ႈၸဝ်ႈလႃးႁူၼႃႇ။ တႄႇဝႃႈ ၸဝ်ႈလႃးႁူၼႆႉ ပေႃးသူႁၼ်ၼႆ လမ်ၽိုတ်ႉၽိုတ်ႉၼႃႇ၊ ၵႂႃႇႁၼ်ၵႃႈလႂ်ၵေႃႈလမ်၊ ႁဵတ်းသင်လႄႈလမ်ၼႃႇ။ ပေႃးဝႃႈၶဝ်ဢဝ်ၶီႈထၢၼ်ႇၾႆး ဢဝ်ထၢၼ်ႇၾႆးဢၼ်ၽဝ်ၵွၵ်းႁူဝ်ၵူၼ်းထိူၼ်ႇ 12 ၵေႃႉႁေ ႁဵတ်းဝႆႉၼႃႇၼေႃႈ။ ၵူၺ်းၵႃႈ ႁႅင်းယႂ်ႇၼႃႇ၊ ၸဝ်ႈလႃးႁူၼႆႉ ႁႅင်းယႂ်ႇ။ ပေႃးၽႂ်ၸႂ်ႉတူဝ်ပႅတ်ႇၼႆႉ ပဵၼ်သထေး ဝႃႈၼၼ်ၼႃႇ။ တူဝ်ပႅတ်ႇၼႆႉ ၽႂ်မီးၵေႃႈ ပဵၼ်သထေး။ ၵူၼ်းဢၼ်ၸႂ်ႉမၢႆၾူၼ်း ၼႂ်းမၢႆၾူၼ်းၼႆႉၼႃႇ မီး 7887 သွင်တီႈ၊ ဢမ်ႇၼၼ်ၵေႃႈ 9889 ၸိူဝ်းၼႆႉ ပေႃးမီးၸပ်းၵၼ်ၼႆၼႃႇ ပဵၼ်သထေးငၢႆႈ၊ လႆႈသိုဝ်ႉသူၼ် လႆႈသိုဝ်ႉၼႃး လႆႈသိုဝ်ႉၵႃး လႆႈသိုဝ်ႉတီႈ ဢွၼ်တၢင်းပိူၼ်ႈ။ ၵူၼ်းဢၼ်မီးပႅတ်ႇသွင်တူဝ်ၼႃႇ ၼႂ်းမၢႆၾူၼ်းၼႃႇ ပေႃးမီးပႅတ်ႇသွင်တူဝ် ၵေႃႉၼၼ်ႉလႆႈသိုဝ်ႉဢွၼ်တၢင်း။ သူၸဝ်ႈလဵပ်ႈႁဵၼ်းတူၺ်း ၵူၼ်းဢၼ်ၸမ်သူၸဝ်ႈၼၼ်ႉၼႃႇ ၵူၼ်းဢၼ်မီးပႅတ်ႇသွင်တူဝ်ၼၼ်ႉ တင်းၵူၼ်းတီႈမီးပႅတ်ႇသေတူဝ်ၼၼ်ႉ ၽႂ်လႂ်မီးငိုၼ်းၼမ် ထၢမ်တူၺ်းၵေႃႈလႆႈ။ ႁေး ငိုၼ်းသူ ၵဵပ်းၸူးလႆႈၵႃႈႁိုဝ်ၼႆ ထၢမ်မၼ်းၵေႃႈ မၼ်းလၢတ်ႈဢႃႈ။ ငိုၼ်းသူၼႆႉ ၽၢၵ်ႇထၼႃးၶၢၼ်းၵႃႈႁိုဝ်ၼႆ မၼ်းၵေႃႈလၢတ်ႈသိုဝ်ႈ။ ၵူၼ်းဢၼ်မီးပႅတ်ႇသွင်တူဝ်ၼၼ်ႉ မီးၼမ်၊ ၵူၼ်းတီႈမီးပႅတ်ႇသေတူဝ်ၼၼ်ႉတႄႉ တၼ်းတၼ်း။ ဢမ်ႇၸႂ်ႈဝႃႈမီးၼႃႇ မီးယူႇ တႄႇဝႃႈမီးမၼ်းတၼ်းပိူၼ်ႈၼၼ်ႉ။ ႁႅင်းတူဝ်ၼပ်ႉၼႆႉ မၼ်းပဵၼ်ႁႅင်းၽႂ်ႁႅင်းမၼ်း။ ႁႅင်းတူဝ်သွင် ပဵၼ်ငိုၼ်းၵေႃႈ ပဵၼ်ငိုၼ်းဢၼ်လဵၵ်ႉ။ ပေႃးႁႅင်းတူဝ်ပႅတ်ႇၼႆႉ ပဵၼ်ငိုၼ်းယႂ်ႇ။ 8778၊ 8998 ၼႆႉ ငိုၼ်းယႂ်ႇ။ 8228 ၼႆႉ ငိုၼ်းယႂ်ႇ။ လႆႈငိုၼ်းၼမ်ၼႃႇ မႃးၼမ် လႆႈၼမ်ၼႃႇ မီးၼမ်ၼႃႇ။ ယဝ်ႉၵေႃႈ တူၺ်းထႅင်ႈၵေႃႉ 094 တူၺ်းဢမ်ႇတၼ်းၼႃႇ 082 776 7757 ဢၼ်ၼၼ်ႉမၼ်းလီ ဢဝ်ပႅတ်ႈ။ ယဝ်ႉၵေႃႈ 065 489 7899 ၼႃႇ။ ၶုၼ် ဢၼ်ၼႆႉမီးမၢႆၽူင်းၶႅမ်ႉၵႄႈ ၸိုဝ်ႈၵေႃႈဢမ်ႇမေႃဢၢၼ်ႇ ၶႅမ်ႉၵႄႈၼေႃႈ။ 094 258 7445 ၼႃႇ။ ဢၼ်ၼႆႉလႆႈၶႃႈ။ ၸႂ်ႈလႄႈ ပေႃးဝႃႈ 4224 ၵေႃႈပဵၼ်ငိုၼ်း ပဵၼ်တၢင်းႁၵ်ႉလီ လၵ်းလႅမ်။ ယဝ်ႉၵေႃႈ 4554 ၵေႃႈပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းလၵ်းလႅမ်။ 8778 ၵေႃႈမီးငိုၼ်းၼမ်ၼႃႇ။ ၸႂ်ႈၼႆလႆႈၶႃႈ။ ၸႂ်ႈလႄႈၶႃႈ။ 062 862 8289 ဢၼ်ၼႆႉၵေႃႈ ဢမ်ႇလီ ဢမ်ႇလီၶႃႈ ဢမ်ႇလီ။ ယဝ်ႉၵေႃႈ 094 936 8299 ၼေႃႈ။ လႆႈၶႃႈ ၸိူင်ႉၼႆၵေႃႈလႆႈၼႃႇ။ ပေႃႈမႄႈပီႈၼွင်ႉၵူႈၵေႃႉၶႃႈၼေႃႈ၊ လႄႈဝႃႈ တႆးၵေႃႉၵူႈၵေႃႉ တီႈႁၵ်ႉလႄႈ ၼပ်ႉယမ် ၼပ်ႉထိုဝ်ၵူႈၵေႃႉၶႃႈ၊ ႁၵ်ႉၵူႈၵေႃႉၶႃႈ၊ ႁၵ်ႉသူၸဝ်ႈၵူႈၵေႃႉ၊ ႁႂ်ႈသူၸဝ်ႈလိူၵ်ႈၸႂ်ႉဢၼ်လီမၼ်းၶႃႈၼႃႇ။ ႁဝ်းၶႃႈဢမ်ႇလႅၼ် ႁဝ်းၶႃႈၵေႃႈသွၼ်မႃး ႁဵၼ်းမႃး ႁဝ်းၶႃႈပေႃးႁူႉဝႃႈၼႆ မိူဝ်ႈႁဝ်းၶႃႈဢမ်ႇပႆႇမေႃၼႆ ႁဝ်းၶႃႈၶႂ်ႈမေႃၼႃႇ၊ ႁဝ်းၶႃႈမေႃမႃးၼႆ ႁဝ်းၶႃႈၶိုၼ်းၶုၵ်းၸႂ်လႆႈ လူဝ်ႇႁဵတ်းၸိူင်ႉၼႆၵေႃႈယဝ်ႉၼႆ ႁႂ်ႈပဵၼ်ဢၵျူဝ်းၵူၼ်းတင်းၼမ်။ ဢဝ်မႃးလၢတ်ႈၼႄသူၸဝ်ႈၼႆ သူၸဝ်ႈလိူၵ်ႈၸႂ်ႉဢၼ်လီၼႃႇ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ၊ လိူၵ်ႈၸႂ်ႉဢၼ်လီမၼ်း။ တူၺ်းထႅင်ႈသွင်ၵေႃႉၵွၼ်ႇ။ 080 497 4594 ၼႃႇ။ ဢမ်ႇလီၶႃႈ 080 ဢမ်ႇလီ ဢဝ်ပႅတ်ႈ။ ယဝ်ႉၵေႃႈ 094 863 4887 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ။ ပေႃးမီး 87 ၼၼ်ႉၼႃႇၼေႃႈ၊ 87 လႆႈငိုၼ်းၼမ်။ 087 3487 099 ဢၼ်ၼႆႉဢမ်ႇလႆႈ ၸႂ်ႉဢမ်ႇလႆႈ။ 7337 ၼႆႉ ပိူၼ်ႈၸႂ်ႉ ၺႃးၵႃးၽႃႇ လူတ်ႉၽႃႇၼႃႇ၊ 37 ယႃႇပေၸႂ်ႉ။ ၸွင်ႇသူယၢမ်ႈယိၼ်း ၵူၼ်းႁွင်ႉၵႂၢမ်း ၸိုဝ်ႈသဵင်လင်ၵေႃႉၼိုင်ႈႁႃႉ၊ ပဵၼ်ၵူၼ်းမိူင်းၵိုင်ၼႃႇ၊ ပဵၼ်ၵူၼ်းမိူင်းၵိုင် ၸိုဝ်ႈသဵင်လင် သဵင်ၵႂၢမ်းၵေႃႈၶႅမ်ႉၼႃႇ။ တၢႆဢႃႉ တေႃႈလဵဝ် ၵွပ်ႈပိူဝ်ႈမီး 37 ၼၼ်ႉ ပဵၼ်ၵူၼ်းမိူင်းၵိုင်။ ၸိုဝ်ႈတီႈမိူင်းၵိုင်ၼႆႉ ဢီႇယူင်း၊ ၸိုဝ်ႈတီႈမိူင်းၵိုင်ႁွင်ႉ ဢီႇယူင်း၊ ဢေးယူင်း ဢေးယူင်း ၼၢင်းယူင်းၼႃႇ၊ ပဵၼ်ၼၢင်းယူင်း မိူင်းၵိုင်ၼႃႇ၊ ၵူၼ်းမိူင်းၵိုင်ႁူႉၸၵ်း ၼၢင်းယူင်း။ ၵူၺ်းၵႃႈ မႃးယူႇမိူင်းထႆးၼႆႉ မႃးတၢင်ႇၸိုဝ်ႈဝႃႈ ၼုမ်ႇၶမ်းလႅင်း။ လုင်းသြႃႇၵေႃႈ တၢင်ႇပၼ်ၼႃႇ ၸိုဝ်ႈၼၼ်ႉ၊ လုင်းသြႃႇၵေႃႈ သႂ်ႇပၼ် ၼုမ်ႇၶမ်းလႅင်းၼႃႇ။ ၵွပ်ႈပိူဝ်ႈ မႃးယူႇၸွမ်းလုင်းသြႃႇၼႃႇ၊ မိူဝ်ႈၵူႈပွၵ်ႈၼႆႉ မႃးယူႇၸွမ်းလုင်းသြႃႇ မႃးပဵၼ်လုၵ်ႈၼွင်ႉလုင်းသြႃႇၼႃႇ၊ လုၵ်ႈၼွင်ႉတပႄးၼႃႇ၊ မႃးယူႇၸွမ်းလုင်းသြႃႇ၊ လုင်းသြႃႇတၢင်ႇပၼ်ၸိုဝ်ႈ ၼုမ်ႇၶမ်းလႅင်း။ မၢႆၽူင်းမီး 7337 ၼႃႇ၊ တိုၵ်ႉႁၢင်ႈလီဝႃႈ တိုၵ်ႉၼုမ်ႇ တၢႆယဝ်ႉဝႃႈ တၢႆႁူင်ဝႃႈ ၵႃးၽႃႇတၢႆၼႃႇ။ 37 ၼႆႉ ၽႂ်ယႃႇပေၸႂ်ႉၼႃႇ၊ ၽႂ်ယႃႇပေၸႂ်ႉ။ ၵူၺ်းၵႃႈ မိူဝ်ႈမၼ်းတၢႆၼႆႉ ႁဝ်းၶႃႈဢမ်ႇပႆႇမေႃ၊ ႁဝ်းၶႃႈၵေႃႈဢမ်ႇႁူႉ၊ ႁဝ်းႁူႉတီႈလင်ၵူၺ်း။ မိူဝ်ႈၼၼ်ႉတႄႉ ႁဝ်းၵေႃႈဢမ်ႇႁူႉ၊ မၢႆၽူင်းလီႁႃႉ မၢႆၽူင်းဢမ်ႇလီ ႁဝ်းၵေႃႈဢမ်ႇႁူႉ၊ ၽႂ်ၵေႃႈဢမ်ႇႁူႉၼႃႇ။ ႁဝ်းၶႃႈယူႇႁိူၼ်းလဵဝ်ၵၼ် ၽႂ်ၵေႃႈဢမ်ႇႁူႉ၊ ၽႂ်ၵေႃႈဢမ်ႇတူၺ်းပၼ်ၽႂ်။ ႁဝ်းၵေႃႈၸႂ်ႉၸိူင်ႉၼၼ် ပိူၼ်ႈၵေႃႈၸႂ်ႉၸိူင်ႉၼၼ်၊ ပေႃးႁႃလူဝ်ႇလႆႈၵေႃႈပေႃးၼႃႇ၊ ပေႃးလၢတ်ႈတေႃႇၵၼ်လႆႈၵေႃႈပေႃးၼႃႇ။ ၵမ်းၼႆႉ ဝၢႆးတၢႆယဝ်ႉ ႁဝ်းၸင်ႇပႆႇမေႃ။ ပေႃးမၼ်းတၢႆယဝ်ႉၼႆ ႁဝ်းၸင်ႇၶဝ်ႈတူၺ်းၼႂ်းယူႇထုပ်ႉ ၶဝ်ႈတူၺ်းၼႂ်းၵူးၵိူဝ်ႇ ၶဝ်ႈတူၺ်းဝႃႈ မၢႆၽူင်းၼႆႉ ပွင်ႇဝႃႈႁင်ဢေႈ၊ ႁဵတ်းသင်လႄႈ မီးသလႃႇတူၺ်းႁေလႃႇၼႆ ႁဝ်းၵေႃႈ လေႉလႃႇတူၺ်း။ ပေႃးလေႉလႃႇတူၺ်းၼႆ မၼ်းလႆႈမႃးဝၼ်းဢိတ်း ဝၼ်းဢိတ်း။ ပေႃးပဵၼ်ၸိူင်ႉၼႆတႄႉ လူဝ်ႇၵႂႃႇႁႃသလႃႇဢၼ်ၼႆႉ ဢၵျွင်းဝႃႈ ပိူၼ်ႈမီးလၢႆးတူၺ်းမၼ်းႁေလူင်ၼႆ ႁဝ်းၸင်ႇ ၶဝ်ႈႁႃသလႃႇ။ သလႃႇၼႆႉ ၵေႃႉထီႉၼိုင်ႈၼႆႉ ပဵၼ်ၵူၼ်းထႆးၼႃႇ ႁဝ်းၶဝ်ႈၸူး ၵေႃႉထီႉၼိုင်ႈၼႆႉ။ ၵေႃႉထီႉသွင်ၵေႃႈ ပဵၼ်ၵူၼ်းထႆးၼႃႇ။ ၵေႃႉထီႉၼိုင်ႈ ၵေႃႉထီႉသွင် ၵေႃႉထီႉသၢမ်ၼႆႉ ပဵၼ်ၸိူဝ်ႉၶိူဝ်းၶႄႇ ၸၢပ်ႈၶႄႇ။ မႃးထႅင်ႈၵေႃႉထီႉသီႇ ပဵၼ်ၶႄႇတႄႉတႄႉၵမ်းလဵဝ် ပဵၼ်ၶႄႇတႄႉတႄႉ။ ၵူၺ်းၵႃႈ ၶႄႇၵေႃႈ မႃးယူႇမိူင်းထႆး မၼ်းမီးဝႂ်ထႆးဢဝ်။ ၵူၼ်းမိူင်းထႆးၼႆႉ ပဵၼ်ၵူၼ်းၸႂ်လီ ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း မေႃႁၵ်ႉပိူၼ်ႈ မီးမဵတ်ႉတႃႇတြႃး။ ၶႄႇၶဝ်မႃးၵိူတ်ႇမိူင်းထႆးၵေႃႈ လႆႈဝႂ်ထႆး ၵေႃႈပဵၼ်ၵူၼ်း ပဵၼ်ၶႄႇ တႄႉဝႃႈ ပိူၼ်ႈႁွင်ႉၶႄႇမိူင်းထႆး။ ၶဝ်ၸိူဝ်းၼႆႉၵေႃႈ ပဵၼ်သြႃႇႁဝ်း။ ႁဝ်းလႆႈၵႂႃႇႁဵၼ်းမႃး ၵႂႃႇသွၼ်မႃး ပေႃးႁဝ်းႁဵၼ်းႁူႉမႃးၼႆႉ ႁဝ်းၸင်ႇမႃးလႅၵ်ႈတီႈတူဝ်ႁဝ်းၼႆႉ။ မိူဝ်ႈၵူႈပွၵ်ႈၼႆႉ ႁဝ်းပဵၼ်ယေႃးၵႃႇ ႁူဝ်ၶဝ်ႇၵွၵ်ႉၵႅၵ်ႉၵွၵ်ႉၵႅၵ်ႉၵေႃႈပဵၼ် ၶႃၶႅင်ၵေႃႈပဵၼ်ၼႃႇ။ ပေႃးလႅၵ်ႈမၢႆၽူင်းၵေႃႈ မၼ်းႁၢႆမူတ်းဢႃႉ ႁၢႆၵေႃႉလဵဝ်မၼ်းဢႃႉ။ ႁူဝ်ၶဝ်ႇဢၼ်မွၵ်ႈၵွၵ်ႉၵႅၵ်ႉၵွၵ်ႉၵႅၵ်ႉၵေႃႈ ႁၢႆၵေႃႉလဵဝ်မၼ်း၊ ၶႃၶႅင်ၵေႃႈ ႁၢႆၵေႃႉလဵဝ်မၼ်းၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼႃႇ ယေႃးၵႃႇ ၵႆႉပဵၼ်တွင်ႉၸဵပ်း ဢၼ်ၼၼ်ႉၵေႃႈ ႁၢႆၵေႃႉလဵဝ်မၼ်း။ မၢႆၽူင်းၼႆႉ ၵေႃႈႁဝ်းထၢမ်သြႃႇ ႁဝ်းႁဵၼ်းၵႂႃႇလႅၵ်ႈ ႁဝ်းဝႃႈ ႁဝ်းၶႃႈပဵၼ်ယေႃးၵႃႇ မဵဝ်းၼႆႉမဵဝ်းၼႆႉ ပေႃးႁဝ်းလႅၵ်ႈ ႁဝ်းႁႂ်ႈယူႇလီၵိၼ်ဝၢၼ် ႁႂ်ႈမီးငိုၼ်း ၼႆ လၢတ်ႈၸိူင်ႉၼၼ်။ မၼ်းၵေႃႈဝႃႈ ဢၼ်ၼႆႉယူႇလီ ဢၼ်ၼႆႉမီးငိုၼ်း ဢၼ်ၼႆႉလွတ်ႈၽေး ၼႆ မၼ်းၵေႃႈၼပ်ႉပဵၼ်ၵူႈပဵၼ်ၵူႈပၼ်ႁဝ်း။ မိူၼ်ၼင်ႇမၢႆၽူင်းၶႃႈႁဝ်းၼၼ်ႉၼႃႇ 0987896914 ၼႃႇ။ 878 ၼၼ်ႉလႄႈ တူဝ်မီးငိုၼ်းမၼ်းၼႃႇ 878။ ၵမ်းၼႆႉ 969 ၼၼ်ႉ လႆႈငိုၼ်းငၢႆႈၼႃႇ လႆႈငိုၼ်းငၢႆႈ။ 91 ၼႆႉ 914 ၼၼ်ႉတႄႉ ပဵၼ်လွင်ႈလၢတ်ႈလွင်ႈၸႃၶႃႈႁဝ်း။ ၶႃႈႁဝ်းပဵၼ်ၵူၼ်းၵႆႉလၢတ်ႈ မိူဝ်ႈၵူႈပွၵ်ႈၶႃႈဢမ်ႇၵႆႉလၢတ်ႈ မိူဝ်ႈၶႃႈဢမ်ႇမီး 14 ၼႆႉ ၶႃႈဢမ်ႇၵႆႉလၢတ်ႈ တင်းဝၼ်းတင်းဝၼ်းၶႃႈဢမ်ႇလၢတ်ႈ။ တေႃႈလဵဝ်ၼႆႉ ပေႃးထိုင်ၶိင်ႇၼႆႉ ၶႂ်ႈလၢတ်ႈဢႃႉၼႃႇ ၶႂ်ႈလၢတ်ႈဢႃႉ။ ပေႃးထိုင်ၶိင်ႇၵေႃႈ ၸႂ်ထိုင်ဢႃႉ ၶုၵ်းၸႂ်လႆႈဢႃႉၼႃႇ ၶုၵ်းၸႂ်လႆႈ။ ယဝ်ႉ သမ်ႉမီးၵူၼ်းႁူႉၸၵ်းႁေၵေႃႈ သူင်ႇၶေႃႈၵႂၢမ်းမႃး 9 မူင်းဢႃႉ လုင်းသြႃႇ ပႆႇတၼ်းႁႃႉ၊ 9 မူင်းဢႃႉ ပႆႇဢွၵ်ႇမႃးႁႃႉ လုင်းသြႃႇ ၼႃႇ။ ၸိူဝ်းဢၼ်ပဵၼ်ၵူၼ်းႁူႉၸၵ်းၵၼ် ၵူၼ်းမိတ်ႈၵၼ် ၵူၼ်းယိင်းၸိူဝ်းၼႆႉ ၶဝ်ၵေႃႈယဝ်ႉလုင်းသြႃႇ လုင်းသြႃႇ တၼ်းႁႃႉ 9 မူင်းဢႃႉၼႆႉ ပႂ်ႉတူၺ်းဢဝ်ၼႆႉၼႃႇ။ သူင်ႇၶေႃႈၵႂၢမ်းမႃး တိင်းတွင်း တိင်းတွင်း ၼႃႇ။ ၵေႃႈပေႃးထိုင် 9 မူင်းၵၢင်ၶမ်ႈၼႆႉ ပေႃးဢမ်ႇဢွၵ်ႇမႃးၼႆၵေႃႈ ၵွင်ႈတိင်း ၵွင်ႈတိင်း ၵႂႃႇလႂ်မိူဝ်ႈၼႆႉ ႁဵတ်းသင်ယူႇ ၼႃႇ ပႆႇတၼ်းႁႃႉ ဢမ်ႇလၢတ်ႈႁႃႉမိူဝ်ႈၼႆႉ ၼႃႇ။ ၸိူဝ်းပဵၼ်ၵူၼ်းႁူႉၸၵ်းၵၼ် ၵူၼ်းမိတ်ႈၵၼ်သမ်ႉ ပၼ်သတိၼႃႇ။ ႁဝ်းၵေႃႈ မီးဝႆႉပိင်ႇၺႃႇ တၢင်းႁူႉဝႆႉၼႃႇ။ ၵေႃႈဢွၵ်ႇမႃးလၢတ်ႈၼႄ ဝၼ်းဢိတ်းဝၼ်းဢိတ်းၼႃႇ။ သူၸဝ်ႈၵေႃႈ တွင်းဢဝ်ဝၼ်းဢိတ်းဝၼ်းဢိတ်းၼႃႇ၊ တွင်းဢဝ်ဝၼ်းဢိတ်းဝၼ်းဢိတ်း မၼ်းၵေႃႈတေမေႃၵႂႃႇ။ ပေႃးသူၸဝ်ႈမေႃၼႆၵေႃႈ သူၸဝ်ႈယႃႇပေႁူႉၵူႈလဵဝ်ၼႃႇ၊ ယႃႇပေႁူႉၵေႃႉလဵဝ် တၢင်းႁူႉၼႆႉ။ ပေႃးမေႃၵေႃႈ တူၺ်းပၼ်ပိူၼ်ႈၼႃႇ၊ လၢတ်ႈပၼ်ပိူၼ်ႈ တူၺ်းပၼ်ပိူၼ်ႈ။ ၶႂ်ႈဢဝ်ၵေႃႈယဝ်ႉ ဢမ်ႇဢဝ်ၵေႃႈယဝ်ႉ၊ ၶႂ်ႈႁဵတ်းၵေႃႈယဝ်ႉ ဢမ်ႇႁဵတ်းၵေႃႈယဝ်ႉ၊ ပေႃးႁဝ်းလႆႈလၢတ်ႈၼႆ ပဵၼ်ၵုသူဝ်ႇ ပဵၼ်ၵုသူဝ်ႇပႃႇရမီႇ။ ပိူၼ်ႈၶႂ်ႈထွမ်ႇၵေႃႈထွမ်ႇ ဢမ်ႇထွမ်ႇၵေႃႈယဝ်ႉၼႃႇ၊ ႁဝ်းလူဝ်ႇႁေႃးတိၵ်းတိၵ်း လူဝ်ႇလၢတ်ႈတိၵ်းတိၵ်းဢႃႉၼႃႇ။ ပဵၼ်တႃႇၼပႃႇရမီႇ ပဵၼ်သူပ်းၵုသူဝ်ႇၼႃႇ၊ ၵုသူဝ်ႇသူပ်း။ ၵုသူဝ်ႇၼႆႉ မီးသင်၊ တူဝ်ႁဵတ်းၵေႃႈပဵၼ်ၵုသူဝ်ႇ ပိူၼ်ႈႁွင်ႉၵႃႇယၵုသူဝ်ႇ၊ ၸႂ်ဝူၼ်ႉၵေႃႈပဵၼ်ၵုသူဝ်ႇ ပိူၼ်ႈႁွင်ႉမၼေႃးၵုသူဝ်ႇၼႃႇ၊ သူပ်းလၢတ်ႈၵေႃႈပဵၼ်ၵုသူဝ်ႇ ပိူၼ်ႈႁွင်ႉဝႃႇၸႃႇၵုသူဝ်ႇ ပိယဝႃႇၸႃႇၼႃႇ၊ ဝႃႇၸႃႇ သူပ်းလၢတ်ႈၼႃႇ ပဵၼ်ၵုသူဝ်ႇ။ ၸႂ်ႁဝ်းလႆႈဝူၼ်ႉထိုင် ၶႂ်ႈလူႇၶႂ်ႈတၢၼ်း ၶႂ်ႈၸွႆႈထႅမ်ပိူၼ်ႈၵေႃႈ ပဵၼ်ၵုသူဝ်ႇ။ တူဝ်ႁဝ်းၵႂႃႇပတ်ႉဝၢင်းၵျွင်းႁႃႉ ၵႂႃႇလၢင်ႉႁွင်ႈသူမ်ႈၵျွင်းႁႃႉ ၵႂႃႇလႅၵ်ႈမွၵ်ႇမေႃႈၼမ်ႉ တီႈၽြႃးတီႈၵျွင်းႁႃႉ ႁဵတ်းၵၢၼ်လီၵုသူဝ်ႇ ဢဝ်တူဝ်ႁဝ်းၵႂႃႇႁဵတ်းၵႂႃႇၸွႆႈပိူၼ်ႈႁႃႉ ၸိူဝ်းၼၼ်ႉ ပဵၼ်ၵၢၼ်ၵႃႇယၵုသူဝ်ႇၼႃႇ။ ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇၼႃႇ မၼ်းမီးသၢမ်မဵဝ်း။ ဝၸီႇၵေႃႈ သူပ်းၼၼ်ႉၼႃႇ၊ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ မၼ်းတေမီးသၢမ်မဵဝ်း။ တူဝ်ႁဵတ်း သူပ်းဝႃႈ ၸႂ်ဝူၼ်ႉၼၼ်ႉၼႃႇၼေႃႈ လႆႈၵုသူဝ်ႇ။ ၶႃႈမႃးတွၼ်ႈသူၸဝ်ႈ သူၸဝ်ႈႁူႉဝႃႈမေႃၼႆၵေႃႈ ယႃႇပေၵဵပ်းဝႆႉၵေႃႉလဵဝ်၊ သိုပ်ႇၽႄႈၵႂႃႇတိၵ်းတိၵ်းဢႃႉ။ တူၺ်းပၼ်ၵူၼ်းယူႇၸမ် တူၺ်းပၼ်တႆးၵေႃႉတႆးသေႇ တူၺ်းပၼ်ၵေႃႉႁဝ်းႁၵ်ႉ တူၺ်းပၼ်ၵူၼ်းယူႇၸမ်ႁဝ်း ပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ၵူၼ်းတီႈႁဝ်းႁူပ်ႉ တီႈႁဝ်းၺႃး တူၺ်းလူင်းၵႂႃႇတိၵ်းတိၵ်း လၢတ်ႈၼႄပိူၼ်ႈ။ ဢၼ်ၼႆႉၼႆႉ ပိူၼ်ႈဝႃႈမၼ်းလီဝႃႈမႂ်း၊ မဵဝ်းၼႆႉၼႆႉ ပိူၼ်ႈဝႃႈမၼ်းလီဝႃႈ ယႃႇပေၸႂ်ႉလႄႈ ဢီးလူပိူၼ်ႈ။ မၢင်ၵေႃႉၶဝ်ဢမ်ႇႁူႉ လၢတ်ႈပၼ်ၶဝ်။ ၶႂ်ႈယုမ်ႇၵေႃႈယုမ်ႇ ဢမ်ႇၶႂ်ႈယုမ်ႇၵေႃႈ ယႃႇပေၸႂ်လမ်။ ၶႂ်ႈလႅၵ်ႈၵေႃႈလႅၵ်ႈ ဢမ်ႇၶႂ်ႈလႅၵ်ႈၵေႃႈ ယႃႇပေၸႂ်လမ်။ ဝႆႉၸႂ်လီလီ ဝႆႉၸႂ်ပိူၵ်ႇၸိုၼ်ႈၶၢဝ်သႂ် ဝႆႉၸႂ်မဵတ်ႉတႃႇတြႃးလီလီ လၢတ်ႈၼွၵ်ႈ လၢတ်ႈၼႄပိူၼ်ႈၼႃႇ လၢတ်ႈၼႄပိူၼ်ႈ ႁႂ်ႈပိူၼ်ႈပွင်ႇၸႂ် ႁႂ်ႈပိူၼ်ႈလႅင်းၸႂ် ႁႂ်ႈပိူၼ်ႈၶဝ်ႈၸႂ်ၼႃႇ ႁဝ်းၵေႃႈလႆႈၵုသူဝ်ႇၼႃႇ လႆႈၵုသူဝ်ႇ။ မိူၼ်ၶႃႈဢုပ်ႇဝၼ်းဢိတ်းဝၼ်းဢွတ်း လၢတ်ႈတေႃႇသူၸဝ်ႈၼႆႉ 1221 ၼႆႉ မၼ်းလီၶႃႈ ပိူၼ်ႈႁၵ်ႉၶႃႈၼႃႇ သူၸဝ်ႈၵေႃႈတွင်းဢဝ်။ 1331 ၼႆႉ ၸႂ်ပိတ်းၼႃႇ ၸႂ်လမ်ငၢႆႈၼႃႇ တေႃးသယႂ်ႇၼႃႇ ၸႂ်ၵျၢမ်းၼႃႇ မၼ်းမီးလၢပ်ႈၶႃႈ ၵႆႉမီးၽေးဢေႃႈၼႆ သူၸဝ်ႈၵေႃႈတွင်းဢဝ် သွင်တူဝ် သွင်ၵူႈ။ 6776 ၼႆႉ ပဵၼ်လွင်ႈလူႉလွင်ႈသုမ်းဢေႃႈ၊ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးဢေႃႈ ၼႆၶႃႈ။ သူၸဝ်ႈၵေႃႈတွင်းဢဝ် သၢမ်ၵူႈ။ 3773 ၼႆႉ ၵႆႉၺႃးၵႃးၽႃႇလူတ်ႉၽႃႇဝႃႈ ၵႆႉၺႃးၽေးဝႃႈ ၼႆၶႃႈ။ သူၸဝ်ႈတွင်းဢဝ် သီႇၵူႈ။ 1881 ၼႆႉ ၺႃးပႅတ်ႉၺႃးလႅၼ်ဝႃႈ ပိူၼ်ႈသိုဝ်ႉယူဝ်းတေႃႇႁဝ်းဝႃႈ ယႃႇပေၸႂ်ႉၼႆ တွင်းဢဝ် ႁႃႈၵူႈၼေႃႈ။ ၼႂ်းႁႃႈၵူႈၼႆႉ ပိူၼ်ႈႁၢမ်ႈ ႁဝ်းၵေႃႈ ပေႃးႁဝ်းတွင်းဢဝ်ၼႆ ႁဝ်းၵေႃႈတူၺ်းပၼ်ၵႂႃႇတိၵ်းတိၵ်းၼႃႇ တူၺ်းၵႂႃႇတိၵ်းတိၵ်း။ ထႅင်ႈၶေႃႈ မၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ မၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ မၢႆၽူင်း 10 တူဝ်ၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ဢဝ်တီႈတႄႇၼၼ်ႉၼႃႇ ဢဝ်တူဝ်လဵဝ်ၵူၺ်း။ ၵွပ်ႈဝႃႈ သုၼ်ၼႆႉ မၼ်းမီးၽွၼ်းလီသင်၊ မၼ်းတေႁဵတ်းႁႂ်ႈငိုၼ်းႁူဝ်ႈ ႁဵတ်းႁႂ်ႈပဵၼ်ယေႃးၵႃႇငၢႆႈၼႆ သုၼ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ပေႃးဝႃႈတေဢဝ်သုၼ်ၼႆႉ သမ်ႉဢမ်ႇလႆႈ၊ ပိူၼ်ႈႁဵတ်းမႃးပႃးၼႃႇ တူဝ်တႄႉ ပႃးမႃးၵူႈၵေႃႉၼႃႇ။ ၶၢဝ်းယၢမ်းတဵမ်ယဝ်ႉၶႃႈ။ ႁဝ်းၶႃႈ ယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၽူႈပၼ်ႁႅင်းႁဝ်းၶဝ် ၶႃႈယွၼ်းဢၶႂၢင်ႉမႂ်ႇသုင်ၶႃႈၼႃႇ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးဝႃႈၶႃႈႁဝ်းတူဝ်တၼ်း မီးၶၢဝ်းယၢမ်းၵေႃႈ ဢွၵ်ႇမႃးႁူပ်ႉၵၼ်ထႅင်ႈ ဢွၵ်ႇမႃးလၢတ်ႈတေႃႇၵၼ်ထႅင်ႈ ဢွၵ်ႇမႃးပၼ်ဢဵၼ်ပၼ်ႁႅင်းၵၼ်ၼႃႇ မႃးႁဵတ်းၵေႃႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးပိင်ႇၺႃႇ ႁႂ်ႈမီးငိုၼ်းၶမ်းၼမ် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ တူဝ်တွၼ်းၼမ် ၵူႈဝၼ်းၵူႈဝၼ်း ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ်ၶႃႈ။ မႂ်ႇသုင်ၶႃႈ။